ႁဝ်းမႃးၵိူတ်ႇပဵၼ်ၵူၼ်း ၽဝၼိုင်ႈ ၸၢတ်ႈၼိုင်ႈ ပၢၼ် ၵူႈၸၢတ်ႈ ၵူႈၸၢတ်ႈ ပဵၼ်ၵူၼ်းၼႆႉ မၼ်းမီးၵူႈၸၢတ်ႈဢႃႉၼႃႇ။ ပေႃးဝႃႈမၼ်းပဵၼ်ၵူၼ်းၵူႈၸၢတ်ႈ ၵူႈၸၢတ်ႈဢဝ်တႄႉလီ မၼ်းပဵၼ်ၵူၼ်းၵူႈၸၢတ်ႈလႆႈဢႃႉၼႃႇ။ ၸၢတ်ႈၼိုင်ႈၶႂ်ႈပဵၼ်သင် မၼ်းပဵၼ်ၵႂႃႇတိၵ်းတိၵ်း သတ်ႉတဝႃႇၼႂ်းလေႃးၵႃႉၼႆႉ။ ၼႂ်းၸၢတ်ႈဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်းၼႆႉ ပုတ်ႉထၸဝ်ႈဝႃႈ ယႃႇဝႆႉၸႂ်ဢူၼ်ႈဢွၼ်ႇ ယၢၼ်ႇၵႅမ်ႇယွမ်း တၢမ်ႇသေမႃၼႆႉၼႃႇ။ မႃၼႆႉ ၸႂ်မၼ်းယင်းၵျႃႉၶႅၼ်ႇသေၵူၼ်းႁဝ်းလူးၵွၼ်ႇၼႆႉ။ ႁဝ်း ပေႃးႁဝ်းၸႂ်ႁဝ်းၵျႃႉၶႅၼ်ႇသေမၼ်း မၼ်းၼႆႉ ႁဝ်းတေယွမ်းသေမၼ်းလူးၵွၼ်ႇၼႆႉ။ ၽြႃးပဵၼ်ၸဝ်ႈ ယၢင်ႇဝႃႈၼႆၼႆႉ ဝႃႈၽြႃးၸဝ်ႈဝႃႈၼၼ်ၼႆႉ ၵမ်ႇမသ ၵႃႇရၵေႃး ႁေႃးတိ ၼႆႉ ၵမ်ႇမဝိပၵသၵ ပႃႇသၵေႃး ၼႆႉ သုတ်ႉထႃႇ ထမ်ႇမႃႇ ဢိတိသမ်ႇ ဝတၼ်ႇတိ ၼႆႉ ၼႂ်းၽြႃးပဵၼ်ၸဝ်ႈ ႁေႃးဢွၵ်ႇမွၵ်ႇလၢတ်ႈၼႄမႃး။ ความที่พระพุทธองค์ตรัสว่า ความที่เราได้มาเกิดเป็นมนุษย์เป็นคนอย่างนี้แล้ว จงพยายามต่อสู้ อย่าทำตนให้ต่ำเหมือนสุนัขนะ จงเพียรพยายามที่จะต่อสู้เพื่อจะพัฒนาตนเอง ให้พ้นจากความทุกข์นะ พระองค์ตรัสเป็นบาลีว่า กัมมัสสะ กะระโก โหติ แล้วก็มีบาลียาวๆ ออกไปอย่างนั้น ၵမ်ႇမ ၵႃႇရၵေႃး ႁေႃးတိ ၼႆႉ ၵၢမ်ႇၼႆႉ ပေႃးမႃးလႃႈၼႆႉ ၵူၼ်းႁဵတ်းၵၢမ်ႇ ၵူၼ်းႁဵတ်းၵုသူဝ်ႇ ၵူၼ်းႁဵတ်းဢၵုသူဝ်ႇ ၼႆဝႃႈၼၼ်ႉ ပဵၼ်ၸိုဝ်ႈမၼ်းၵူၺ်း ၵူၼ်းၼၼ်ႉဝႃႈၼၼ်ႉၼႃႇ မၼ်းမီး ပဵၼ်ႁဵတ်းသင်ဢႃႇ ဢၼ်ႁဵတ်းၵုသူဝ်ႇၼၼ်ႉၼႃႇ ပဵၼ်ၸႂ် ပဵၼ်ရုပ်ႈလႄႈၼၢမ်ႇ တြႃးသွင်တူဝ် ရုပ်ႈၼၼ်ႉၵေႃႈႁဵတ်း ၼၢမ်ႇၼၼ်ႉၵေႃႈၸႂ်ႉၼႃႇ။ ၼၼ်ႉပဵၼ်ၵႃႇယ ႁႂ်ႈဝႃႈ ၸေႇ မၼေႃး ႁႂ်ႈသၢမ်ပိူင် ၼၢမ်ႇမၼ်းၵေႃႈၸႂ်ႉ သူပ်းမၼ်းၵေႃႈလၢတ်ႈ ၼႆႉ သူပ်းမၼ်းပဵၼ်ရုပ်ႈ တူဝ်ၼၼ်ႉပဵၼ်ရုပ်ႈ ၼၢမ်ႇမၼ်းၸႂ်ႉႁဵတ်းၼၼ်ႉပဵၼ်ၼၢမ်ႇၼႆႉ ၼႆႉဝႃႈ ရုပ်ႈလႄႈၼၢမ်ႇ တြႃးသွင်တူဝ်ၼႆႉ ဢၼ်ႁဵတ်းသၢင်ႈႁၢင်ႈပွင်ႁႂ်ႈပဵၼ်မႃးၼၼ်ႉ ဢၼ်ၶိုၼ်းၶပ်ႉၶၢမ်ႇၸၢမ်ႇၸႃးမၼ်းၵေႃႈ ၵမ်ႇမဝိပႃႇၵသၵ ဝူၺ်ႇသၵေႃး ၼႆႉ ဢၼ်ၶိုၼ်းႁပ်ႉၶၢမ်ႇပဵၼ်ၸၢမ်ႇၸႃးမႃး ၶၢမ်ႇပဵၼ်ၼၼ်ႉ ရုပ်ႈလႄႈၼၢမ်ႇ တြႃးသွင်တူဝ်ဝႆႉၵေႃႈ ဢမ်ႇၸႂ်ႈလႄႈ မီးသင်ၸႂ်ၼႆႉ ရုပ်ႈၼၼ်ႉပဵၼ် ဢၼ်လူႉလႅဝ် ဢၼ်ၵေႃႈႁဵတ်း ၵေႃႈသၢင်ႈ ၵေႃႈပွင် ၼၢမ်ႇမၼ်းၵေႃႈၸႂ်ႉၼႆႉ မိူၼ်ၼင်ႇ မၼ်းမိူၼ်ၼင်ႇႁိုဝ်ၼႆႉ မိူၼ်ၼင်ႇၵူၼ်းသွင်ၵေႃႉၼႃႇ ၵေႃႉၼိုင်ႈမီးတႃ ဢမ်ႇမီးတိၼ် ၵေႃႉမီးတိၼ် ဢမ်ႇမီးတႃၼႆႉ ၶႃသွင်ၵေႃႉၼႆႉ မႃးႁႂ်ႈၵေႃႉၵၼ်။ ที่พระองค์ตรัสว่า กัมมัสสะ กะระโก โหติ นะ แล้วก็มีบาลียาวนั้น มีความหมายว่า อันที่ว่าคนเป็นผู้ทำกรรมต่างๆ นั้น ที่จริงแล้วคำว่าคนนั้นหามีไม่ เป็นเพียงแต่สภาวะรูปกับนาม ที่ใช้กันทำกรรมไปเท่านั้นเอง โดยที่ตัวนามนั้นเป็นผู้สั่งใช้ รูปนั้นเป็นผู้ทำตามคำสั่งแห่งนาม ทำกรรมไปอย่างนั้น เมื่อพิจารณาดูให้ดีแล้ว อุปมาอุปไมยของการที่รูปกับนามร่วมกันทำงานนั้น เหมือนคนหนึ่งมีตัวมีเท้าแต่ไม่มีตา อีกคนหนึ่ง มีตา มีแต่ตา ไม่มีตัว ไม่มีเท้า อย่างนั้น สองคนนี้อิงอาศัยกันอยู่ ၼႂ်းၵူၼ်းသွင်ၵေႃႉၼၼ်ႉၼႆႉ ၵေႃႉၼိုင်ႈတိၼ်လီ မိုဝ်းလီၼႃႇ သမ်ႉမီးတႃ၊ ၵေႃႉၼိုင်ႈသမ်ႉတႃလီ သမ်ႉမီးတိၼ်မီးမိုဝ်းၼႆႉ ၶႃၸင်ႇမႃးဢဝ်ၵေႃႉဢၼ်ၼၼ်ႉ မီးၵေႃႉတႃလီၼၼ်ႉၼႆႉ မႃးၶီႇၶေႃးၵေႃႉဢၼ်မီးတိၼ်လီမိုဝ်းလီၼၼ်ႉ။ ပေႃးမႃးၶီႇၶေႃးၵေႃႉတိၼ်လီမိုဝ်းလီၼၼ်ႉ လူဝ်ႇၵႂႃႇတၢင်းလႂ်ၼႆၵေႃႈ ၵေႃႉဢၼ်မီးတႃၼၼ်ႉ ယူႇၼိူဝ်ႁူဝ်ဝႃႇမၼ်းၼႆႉ ၸီႉၼႄဝႃႈ ၵႂႃႇတၢင်းၼႆႉလႄႈ ဝႃႇၼႃႈမႂ်းၵႂႃႇတၢင်းၼႆႉလႄႈ ဝၢႆႇမႃးလိမ်ႇမႃးတၢင်းၼႃႈသႃႉလႄႈ လိမ်ႇၵႂႃႇတၢင်းၶႂႃလႄႈ ၵႂႃႇသိုဝ်ႈၼႃႈလႄႈၼႆႉ ဝၢႆႇပိၼ်ႇၶိုၼ်ႈတၢင်းလင်လႄႈၼႆႉ ပဵၼ်ၵေႃႉၼၼ်ႉၵေႃႉၸႂ်ႉလိၵ်ႈၼႃႇ။ ၵေႃႉၼၼ်ႉၼႆႉ တႃၵေႃႈမီး မီးမိုဝ်းႁေ မီးတိၼ်ႁေၼႆႉ ၵႂႃႇတိၵ်းတိၵ်း ႁဵတ်းတိၵ်းတိၵ်း သၢင်ႈတိၵ်းတိၵ်းၼႆႉ ပေႃးဝႃႈ ၵႂႃႇႁူပ်ႉထူပ်းၺႃးၽေး တုၵ်ႉၽေးယၢၵ်ႈၼင်ႇၵၼ်ၼႆႉ တင်းၵေႃႉမီးတႃ တင်းၵေႃႉမီးတႃၼၼ်ႉၼႆႉ လႆႈႁပ်ႉၶၢမ်ႇတူင်ႉပူၺ်ႇၼင်ႇၵၼ်။ ၵေႃႉလူမ်ႉ ၵေႃႉၸဵပ်း ၵေႃႉသႅပ်ႇ ၵေႃႉပဵၼ် ၵေႃႉဢၼ်လႂ် ပဵၼ်ၵေႃႉဢၼ်မီးတိၼ် ၵေႃႉဢၼ်ယူႇၼိူဝ်ၼၼ်ႉ မၼ်းပဵၼ် ၵေႃႉဢၼ်ယူႇပၢႆၼိူဝ်ၼၼ်ႉ သမ်ႉပၢႆႈၼၢႆႇ ၵေႃႉဢၼ်မီးတိၼ်လူးၵွၼ်ႇ။ ดังนั้น เมื่อคนสองคน คนหนึ่งมีมือดีเท้าดี ไม่มีตา อีกคนหนึ่งมีตาดีแต่ไม่มีมือไม่มีเท้า ดังนั้นจึงต้องอาศัยกันไป คนที่มีตาดีนั้นก็ขี่คอ คนที่ไม่มีตาแต่มือเท้าดีนั้น เมื่อจะไปทางใด คนที่มีตานั้นก็จะเป็นคนบอกว่าไปทางซ้าย ไปทางขวา เลี้ยวหน้าเลี้ยวหลังเนาะ จะขึ้นจะลงอย่างไร ก็คนที่มีตานั่นแหละเป็นผู้บอก ส่วนคนที่มีมือเท้าดีก็คอยทำตามที่คนที่มีตาสั่งอย่างนั้น ทีนี้เมื่อเวลาไปประสบกับความทุกข์หรือประสบกับภัยต่างๆ ก็จะได้รับความทุกข์ได้รับภัยทั้งสองคน ส่วนคนที่จะได้รับก่อนนั้นก็คือคนที่ไม่มีตา มีแต่เท้าแต่มือ แต่คนที่มีตาอย่างเดียวนั้น ซ้ำจะได้รับทุกข์มากหนักกว่าคนที่มีแต่มือแต่เท้าเสียอีก เพราะไม่มีเครื่องมือ ไม่มีเท้าที่จะช่วยตัวเองได้ มีแต่ลูกตา ၸင်ႇဝႃႈ ဢၼ်ႁဵတ်းၵၢမ်ႇၼၼ်ႉၼႆႉၵေႃႈ ဢမ်ႇၸႂ်ႈၽီၸႂ်ႈသၢင်ၸႂ်ႈၵူၼ်း ပဵၼ်ရုပ်ႈပဵၼ်ၼၢမ်ႇဝႆႉၼင်ႇၵဝ်ႇၼႆႉ။ ၵမ်းၼႆႉ ဢၼ်မႃးႁပ်ႉၶၢမ်ႇ တိုၵ်ႉပိူဝ်ႈ ၽွၼ်းမၼ်း လီလႄႈႁၢႆႉ တြႃးသွင်တူဝ်ၼၼ်ႉၼႃႇ ဢမ်ႇၸႂ်ႈၽီၸႂ်ႈသၢင်ၸႂ်ႈၵူၼ်း ၵေႃႈပဵၼ်ရုပ်ႈပဵၼ်ၼၢမ်ႇၵူၺ်းၵဝ်ႇၼႆႉ။ ၽီလႄႈသၢင်လႄႈၵူၼ်းၼၼ်ႉ ပဵၼ်ၶေႃႈပိင်ႇၺၢပ်ႈ ပေႃးႁႃလႃႉလၢႆလၢႆၵေႃႈ ပေႃးမႃးႁႃမၼ်းၼႆႉ ဢမ်ႇမီးၼမ်ႉမီးတူဝ်သင်။ ဢၼ်မီးၼမ်ႉမီးတူဝ်သင်ၼႃႇ မီးရုပ်ႈလႄႈၼၢမ်ႇ။ ဢၼ်ၸဵပ်းၼၼ်ႉပဵၼ်ရုပ်ႈႁေ ဢၼ်ႁူႉၸၵ်းၸဵပ်းၼၼ်ႉပဵၼ်ၼၢမ်ႇႁေ ဢၼ်ႁဵတ်းႁႂ်ႈလႆႈမႃးၸဵပ်းၼၼ်ႉပဵၼ်ၼၢမ်ႇႁေ ဢၼ်လႆႈမႃးၸဵပ်းၼၼ်ႉပဵၼ်ရုပ်ႈႁေ ၼႆႉမီးၶၼ်ႇထႃႇသွင်တူဝ်ဝႆႉ။ เพราะฉะนั้น คนทั้งสองคนนี้ จึงเป็นตัวกระทำกรรมนะ คือรูปกับนามเท่านั้นเอง ไม่ใช่สัตว์บุคคลตัวตนเราเขาอื่นใด มีแต่สภาวะรูปกับสภาวะนามร่วมกันกระทำกรรม เมื่อร่วมกันกระทำกรรมอย่างนั้นแล้ว ก็ย่อมจะได้รับผลของการกระทำกรรมอันนั้นตอบแทนคืนมา ผู้ที่ได้เสวยทุกข์เสวยสุขก็คือตัวรูปกับนามนั่นเอง ไม่ใช่สัตว์บุคคลตัวตนเราเขาอย่างอื่นไม่ တီႈႁူႉငၢႆႈမၼ်းၼႆႉ ဝတ်ႉထုမၼ်းၸင်ႇမႃးလၢတ်ႈလၢႆး ၶေႃႈပိင်ႇၺၢပ်ႈ ဝႁႃႇရလူင် သမုတိတြႃးလူင်ၼၼ်ႉ လၢတ်ႈဝႃႈ ယႃႇပေႁႂ်ႈယၢမ်ႈထႅမ်တီႈမႃၼႆႉ။ မႃၼႆႉ မၼ်းမီးလၵ်းထၢၼ် ဝတ်ႉထုမၼ်းၼႃႇၼႃႇ မႃၼႆႉ မႃၶေႃးတၵ ၶႅတ်ႉထေးလူင် မိူဝ်ႈၼၼ်ႉ မၼ်း ၽြႃးဢႃႇၸၢၼ်ႇမၼ်းပဵၼ်မႃၼၼ်ႉၼႃႇၼႃႇ မၼ်းပဵၼ်မႃမိူဝ်ႈလႂ်ၼႆႉ သထေးလူင်ၶေႃးတၵၼၼ်ႉၼႆႉ မိူဝ်ႈယူႇတီႈမိူင်းၵေႃးသမ်ႇပီႇၼၼ်ႉၼႆႉ သမ်ႉၺႃးမိူဝ်ႈၽႃႉလႅင်ႉမူဝ်းၶွင်ႇ ၽႃႉၽူၼ်ဢမ်ႇမႃး ၽႃႉၽူၼ်ဢမ်ႇမႃးယဝ်ႉၼႆႉ မဵတ်ႉၶဝ်ႈမၢၵ်ႇၼမ်ႉသမ်ႉပဵၼ်ဢိုပ်းၶဝ်ႈဢိုပ်းၼမ်ႉ ပေႃးဢိုပ်းၶဝ်ႈဢိုပ်းၼမ်ႉၼႆ သွင်ၵေႃႉၽူဝ်မေး မီးတင်းလုၵ်ႈၸၢႆးဢွၼ်ႇၵေႃႉၼိုင်ႈၼႆႉၼႆႉ ၸင်ႇၸဵဝ်းၵၼ်ၼႃႇ ပၢႆႈဝႃႈ ႁဝ်းၵႂႃႇမိူင်းပူႇမိူင်းမွၼ်ႇႁဝ်း တင်းမိူင်းယႃႇၸၵျူဝ်ႇပုၼ်ႉၼႃႇ ႁဝ်းၼႆႉ ႁဝ်းၵႂႃႇမိူဝ်းႁႃၵိၼ်ႁႃယမ်ႉၼၼ်ႉပုၼ်ႉလႃႈၼႆ မိူၼ်ၸိူင်ႉလုၵ်ႉတၢင်းမိူင်းတႆး မႃးႁႃမိူင်းထႆးၼၼ်ႉၼႃႇ ၶႃသွင်လႆႈၸႂ်ၵၼ်ၼႆႉ ၸဵဝ်းလုၵ်ႈၵၼ် ၶႃသွင်ၵေႃႉ တင်းၽူဝ်တင်းမေး ပုတ်ႈၵၼ်ၸဵဝ်း ပေႃးၵေႃႉမေးႁိုဝ်ဢဝ်ၼႆ ၵေႃႉၽူဝ်ၵေႃႈပုတ်ႈၸဵဝ်း ပေႃးႁိုဝ်ၵေႃႉမေးၵေႃႈၸဵဝ်းၼႆ ၸဵဝ်းလုၵ်ႈၶႃႁေ ၶဝ်ႈႁူၺ်ႈၶဝ်ႈလွႆမႃး သမ်ႉလႆႈၵိၼ်ၶဝ်ႈၵိၼ်ၼမ်ႉ သမ်ႉႁိုဝ် သမ်ႉဢိုပ်း သမ်ႉယၢၵ်ႈၼႆၼႃႇ။ ทีนี้ตัวหลักฐานตัวอุปมาอุปไมยนั้น ยังมีเรื่องที่ได้เล่าไว้กล่าวไว้ว่า มีสองคนผัวเมียนะ มีลูกอยู่ด้วยกัน ทีนี้พากันเดินทางไปยังเมืองไกล ต่างก็เปลี่ยนกันอุ้มลูกนะ ผัวอุ้มจนเหนื่อยแล้วก็เปลี่ยนให้เมียอุ้ม เมียอุ้มจนเหนื่อยแล้วก็เปลี่ยนให้ผัวอุ้ม อย่างนั้นพากันเดินทางมา จนในที่สุดเดินทางมาเหนื่อยอ่อนนะ เดินทางไกลมาเหนื่อยอ่อนนะ มาถึงตรงนี้ ပေႃးႁဵတ်းၼၼ်ၼၼ်ႉလႄႈ ႁွတ်ႈထိုင်မႃး ၵေႃႉပဵၼ်ၽူဝ်ၼၼ်ႉ ၶဝ်ႈၵေႃႈတွင်ႉမႆႈၼႃႇ မႃးၸေးလုၵ်ႈမၼ်းၼႆႉ ပေႃးမႃးၸေးလုၵ်ႈမၼ်းၼၼ်ႉၼႆႉ ႁိုဝ်ၼႃႇ ဢူၼ်ႈၼႃႇ ၵေႃႈယဝ်ႉ မႄႈၵေႃႈ ဢဝ်ၵႂႃႇလႄႈၼႆႉ ဢဝ်လုၵ်ႈဝိုတ်ႉၶဝ်ႈယုမ်ႈလႄႈၼႆႉၼႃႇ ပေႃးဢဝ်လုၵ်ႈဝိုတ်ႉၶဝ်ႈယုမ်ႈပႅတ်ႈၼႆႉ ပူၼ်ႉၵႂႃႇ ပေႃးပူၼ်ႉၵႂႃႇၵေႃႈ မႄႈသမ်ႉမႃး လုၵ်ႈဢွၼ်ႇႁႃႉ သုမ်းပႅတ်ႈလႆႈလႃႇၼႆ ၵေႃႈဝိုတ်ႉပႅတ်ႈၼႂ်းယုမ်ႈယဝ်ႉဢႃႈ ၼႆၼႃႇ။ ၼႆႉသင်ဢဝ်ဝိုတ်ႉပႅတ်ႈလႃႇၼႆ ၵေႃႈတွင်ႉမႆႈၶဝ်ႈၼႃႈ ၵေႃႈပႅတ်ႈလႆႈဢိူဝ်ႈၼႆ။ ဢလူဝ်း လုၵ်ႈၶဝ်ငၢႆႈၵေႃႈ တၢႆပဵၼ်တၢႆၵၼ် ဝႃႈတၢႆၵေႃႈတၢႆၵၼ်ၵၼ်ၼႆ မႄႈသမ်ႉမႃးၸွမ်းၵဵပ်းဢဝ်ၼၼ်ႉ မႃးၸွမ်းၵဵပ်းဢဝ်လႄႈ တင်းၽူဝ်တင်းမေး ပႃးၽႅဝ်မိူဝ်းၵႂႃႇတီႈဝၢၼ်ႈၵလႃးၼၼ်ႉ ၵလႃးလဵင်ႉဝူဝ်းၼၼ်ႉ ပေႃးၽႅဝ်ၼၼ်ႉ ၶဝ်မိူဝ်းယွၼ်းၵိၼ်ၶဝ်ႈပိူၼ်ႈ ပေႃးမိူဝ်ႈယၢမ်းၵိၼ်ၶဝ်ႈ ၵလႃးလဵင်ႉဝူင်း ၵလႃးလဵင်ႉဝူင်း မႃးလဵင်ႉၶဝ်ႈၶဝ် ပေႃးမႃးလဵင်ႉၶဝ်ႈၶဝ်ယဝ်ႉၼႆ ၵိၼ်ၶဝ်ႈ ၽူဝ်မၼ်းၼၼ်ႉ ၵိၼ်ၼမ်ႉထူႉဢမ်ႇထိမ်ႈၼႆ ၵိၼ်ၼႆ ပေႃးမႃးၵိၼ်ၼမ်ႉၼႆ ဢဝ်သႂ်ႇမၼ်းၸီႉ မိူဝ်ႈမၼ်းသႂ်ႇမၼ်းၸီႉၼၼ်ႉ မၼ်းၸင်ႇတေတၢႆၼၼ်ႉၼႆ သမ်ႉလႆႈႁၼ် ၵလႃးဢဝ်ၶဝ်ႈသႂ်ႇဝၢၼ်ႇၼႆ မႃးဢွႆႇမႃၼႆႉ ပေႃးမႃးဢွႆႇမႃၵိၼ်ၶဝ်ႈ ဢမ်ႇၸႂ်ႈ သမ်ႉၸပ်းဝႆႉတီႈမႃၵိၼ်ၶဝ်ႈၼႂ်းဝၢၼ်ႇၼႆႉ ၵွပ်ႈပိူဝ်ႈဢၼ်မၼ်းတွင်ႉမႆႈၶဝ်ႈၼၼ်ႉ လႆႈႁၼ်ၼၼ်ႉၼႆႉ ပေႃးတၢႆၵႂႃႇၼႆႉ ဢဝ်တၢႆၵႂႃႇၼႆႉၵႂႃႇ တၢႆၵႂႃႇ မီးၼႂ်းတွင်ႉမႃၵႂႃႇ တေသတိၼႂ်းတွင်ႉမႃၼႃႇ ၼႆႉ။ ทีนี้เมื่อเดินทางมาไกลด้วยความหิวโหยนะ แล้วก็อ่อนเพลีย เมื่อถึงคราวที่ชายผู้เป็นพ่อนั้นอุ้มลูกมา แล้วมีความอ่อนเพลียเมื่อยล้าอย่างนั้นจนสุดจะทนได้นะ ด้วยความหิวโหย ก็จึงเอาลูกของตนเองนั้นทิ้งลงไว้ในพุ่มไม้นะ แล้วเดินทางต่อมา ฝ่ายนางผู้เป็นภรรยาก็ถามว่า อ้าว แล้วลูกเราไปไหนเสียล่ะ ชายผู้เป็นสามีก็บอกว่า เราเหนื่อยเพลียเหลือเกิน อ่อนเพลียหิวโหยมากเลยนะ หิวอาหารอย่างแรงอย่างสาหัส อุ้มลูกไม่ไหวแล้ว ก็จึงเอาวางไว้ในพุ่มไม้โน่นนะ นางผู้เป็นภรรยาก็บอกว่า โอ๊ย ทำไมทำอย่างนี้ ถ้ามันจะต้องตายก็ต้องตายด้วยกันสิ นี่ลูกของเราแท้ๆ นางก็จึงรีบเดินกลับไปหาลูกของตนเอง แล้วเมื่อพบลูกตนเองแล้วก็อุ้มหอบกลับคืนมา แล้วก็พากันเดินทางต่อไป จนในที่สุดก็ไปถึงบ้านของชายผู้เลี้ยงวัว เมื่อไปถึงบ้านชายเลี้ยงวัวนั้นแล้วก็จึงไปขอกินอาหาร ชายเลี้ยงวัวนั้นก็นำอาหารมาเลี้ยงดู ชายผู้เป็นสามีนั้นด้วยความหิวโหย จึงกินอาหารเข้าไปอย่างไม่บรรยะบรรยัง ในที่สุดกินอาหารมากเกินไป พอไปกินน้ำ อาหารก็บานขยายในท้อง ทำให้อึดอัดท้อง ตอนก่อนที่ท้องจะแตกใกล้จะตายนั้น ได้เห็นชายผู้เลี้ยงวัวนั้น เอาข้าวมาหว่านโรยทิ้งให้หมากิน ความที่ตาได้เห็นหมาที่กำลังจะกินข้าวนั้น ด้วยใจที่ยังไม่รู้จักอิ่มจากความหิวโหยอาหาร จึงมีภาพของหมานั้นติดตาติดใจอยู่ แล้วก็ตายลงไป เมื่อตายลงไปแล้วก็เลยได้ไปเกิดอยู่ในท้องของหมานั้น ၼႆႉၸင်ႇဝႃႈ ၵမ်ႇမၵႃႇရၵေႃး ႁေႃးတိ ၼႆႉ ဢၼ်ႁဵတ်းၵၢမ်ႇၼၼ်ႉၵေႃႈ ဢမ်ႇၸႂ်ႈၵူၼ်းၼႆႉ ပဵၼ်သင် ဢၼ်ႁဵတ်းၵၢမ်ႇ ဢၼ်ဢဝ်လုၵ်ႈမၼ်းၵႂႃႇႁေ ၵေႃႈဢမ်ႇၶႂ်ႈဢဝ်ယဝ်ႉ ႁိုဝ်ၼႃႇ ၼၵ်းၼႃႇၼႆႉ ၸႂ်ဢၼ်ၼၼ်ႉ ပဵၼ်သင် ပဵၼ်ၸေႇတၼႃႇၵၢမ်ႇၼႃႇ ဢမ်ႇၸႂ်ႈၵူၼ်းၼႃႇ။ ၵမ်းၼႆႉ ဢဝ်လုၵ်ႈမၼ်းပႅတ်ႈၼၼ်ႉၼႃႇ ပဵၼ်ဢၼ် ပဵၼ်ယုၵ်ႉတြႃးၼႃႇ ယုၵ်ႉတြႃးၼႆႉၼၼ်ႉ ၵေႃႉတိၼ်လီ မိုဝ်းလီ ဝိတ်ႉပႅတ်ႈသေတႃႉၼႆ ၵေႃႉတႃလီမႃးၼႆ မၼ်းဝိတ်ႉပႅတ်ႈၼႆ ပေႃးဝိတ်ႉပႅတ်ႈၼႆ ဢၼ်ၵူၼ်းၼၼ်ႉၼႆႉ ပေႃးတၢႆၵႃႈၼၼ်ႉၵေႃႈ ယဝ်ႉၵႃႈၼၼ်ႉၼႆ ၵၢမ်ႇၸေႇတၼႃႇ ဢၼ်ၶႂ်ႈဢဝ်လုၵ်ႈဢွၼ်ႇဝိတ်ႉပႅတ်ႈလႄႈ ၽွၼ်းၸေႇတၼႃႇ ဢၼ်ဢဝ်လုၵ်ႈဢွၼ်ႇဝိတ်ႉပႅတ်ႈၼၼ်ႉမႃးၼႆ ၶိုၼ်းမႃးတွပ်ႇတႅၼ်း ဢၼ်ပဵၼ်ဝိပႃႇၵၸၵဝူဝ်ႇၸၵေႃးၼႆႉ ၶမ်ႈၵႂႃႇပဵၼ်မႃၼႆႉၼၼ်ႉၼႃႇ။ ပေႃးဝႃႈမၼ်းမီးၵူၼ်းမႃးၼႆ ၵူၼ်းၼၼ်ႉၼႃႇ တေပဵၼ်ၵူၼ်းယူႇၼၼ်ႉ ပေႃးဝႃႈမၼ်းၸႂ်ႈမီးၵူၼ်းၼႆ ယင်းဝႃႈ မၼ်းၵူၼ်းၼၼ်ႉ မၼ်းမီးၼႆ ပေႃးတၢႆယဝ်ႉၵေႃႈ ယဝ်ႉၵႃႈၼၼ်ႉၼႆႉ ၵၢမ်ႇၼၼ်ႉ ၶမ်ႈမိူဝ်ႈဝႃႈပဵၼ်မႃၼၼ်ႉၼႃႇ ပေႃးၵၢမ်ႇဢွၵ်ႇပဵၼ်မႃၵႂႃႇ ယူႇၼႂ်းတွင်ႉမႃ ၵိူတ်ႇမႃးယဝ်ႉၼႆ ပဵၼ်မႃဢွၼ်ႇလၵ်းလႅမ် သႅမ်ၵႃႈႁူႉၵႂၢမ်းၼႃႇၼႆႉ ၸႂ်ႉႁဵတ်းႁိုဝ်ၵေႃႈႁဵတ်းၼၼ် ၸႂ်ႉလၢတ်ႈၸိူင်ႉႁိုဝ်ၵေႃႈၸိူင်ႉၼၼ် ၸႂ်ႉၵႂႃႇတၢင်းလႂ်ၵေႃႈၵႂႃႇ ၸႂ်ႉႁွင်ႉၵေႃႈႁွင်ႉ ၸႂ်ႉႁႂ်ႇၵေႃႈႁႂ်ႇ ၸႂ်ႉလႅၼ်ႈၵေႃႈလႅၼ်ႈ ၸႂ်ႉၶုပ်းၵေႃႈၶုပ်းၼႆ ပဵၼ်မႃႁူႉၵႂၢမ်း။ ทีนี้ เมื่อพิจารณาอย่างนี้แล้ว ผู้ที่เอาเหนื่อยอ่อนนั้นเป็นใครนะ เป็นเจตนากรรมนะ เจตนากรรมของผู้ที่เหนื่อยอ่อน แล้วก็เอาลูกทิ้งไว้ในพุ่มไม้นะ เมื่อเอาลูกทิ้งไว้ในพุ่มไม้นั้น ก็เป็นกรรมนะ เป็นการกระทำ ผู้ที่ใช้ให้ทำนั้นก็คือใคร คือนาม คือจิตที่มีเจตนาที่จะทำนั่นเอง ผู้ที่กระทำกรรมอันนั้นลงไปก็คือรูปนะ รูปเป็นผู้เอาเด็กนั้นทิ้งลงไปอย่างนั้น ทีนี้ความเสวยวิบาก ความเสวยวิบากนั้น ผู้ที่ได้เสวยวิบาก ก็ไม่ใช่สัตว์บุคคลตัวตนเราเขานะ เป็นตัววิบากผลของการกระทำนั้น ที่ได้มาเห็นรูปหมานะ แล้วมีจิตติดอยู่ที่รูปหมานั้น ความเกิดเป็นคนนั้นก็หมดสิ้นไปนะ ไปเปลี่ยนเป็นหมานะ เพราะฉะนั้นความเป็นคนนั้นก็ไม่มีนะ ไม่มี ถ้ามันเป็นคนอยู่ มันก็จะต้องมาเกิดเป็นคนอยู่ร่ำไปอย่างนั้น แต่อันนี้มันเปลี่ยนไปเป็นหมาเสียแล้วนะ เมื่อมันเป็นวิบากของการกระทำที่ได้ทำอย่างนั้นแล้ว จิตที่ไปติดอยู่ที่หมาพาไปอยู่ในท้องหมา เมื่อเกิดจากท้องหมาออกมาแล้ว ก็เป็นหมาน้อยที่มีรู้ภาษาเนาะ ใช้ให้คลาน ใช้ให้ทำอะไรมันทำได้หมด ใช้ให้เห่า ใช้ให้หอน ใช้ให้ร้อง ใช้ให้คาบอะไรมันก็ทำได้หมด เป็นหมาที่รู้ภาษาน่ารักตัวหนึ่งขึ้นมา ပေႃးႁဵတ်းၼၼ်ယဝ်ႉၼႆၸိုင် မႃၼၼ်ႉႁူႉၵႂၢမ်းၵူၼ်းယဝ်ႉ ၼႂ်းဝႃႈ ၸမ်ၶဝ်ႈဝႃႇမႃး မိူင်းၵလႃးၼႆႉ ပေႃးဝႃႈ ဢမ်ႇၸႂ်ႈသႃႇသၼႃႇၽြႃးပဵၼ်ၸဝ်ႈၼႆ ပိတ်ႉၸေႇၵပုတ်ႉထၼႆႉ လိူင်ႇၼႃႇၼႃႇ။ ၸဝ်ႈပိတ်ႉၸေႇၵပုတ်ႉထၶဝ် ပေႃးၶိင်ႇႁႅင်ႈၼႆႉ ၶဝ်ၵႂႃႇယူႇလွႆလူင် ထမ်ႈၼၢမ်ႇသႃႇ ၵၼ်ႇထမတၼၼၼ်ႉ လွႆၼၢမ်ႇသႃႇဝႃႈၼၼ်ႉ ၵႂႃႇယူႇၵႃႈၼၼ်ႉ ပေႃးၶိင်ႇႁိုဝ်ႉမႃး ၾူၼ်တူၵ်းမႃးယဝ်ႉၼႆ သမ်ႉၶိုၼ်းမႃးႁႃဝၢၼ်ႈ မႃးႁႃလူႇၶၢမ်ႇပိူၼ်ႈ ႁဵတ်းသုမ်ႉ ႁဵတ်းၶဵင်ႇ ႁဵတ်းၵျွင်းဢွၼ်ႇယဝ်ႉၼႆ ဢဝ်ဝႃႈၼႂ်းဝၢၼ်ႈ တူင်ႉၵိၼ်သၢမ်ၵိၼ်သၢမ် ပေႃးဢွၵ်ႇဝႃႇမႃး သမ်ႉၶိုၼ်းၶဝ်ႈထိူၼ်ႇၵႂႃႇ မႃးယူႇလွႆလူင် ၵၼ်ႇထမတၼၼၼ်ႉ ထမ်ႈလူင်ၵႃႈၼၼ်ႉၼႆ။ ႁဵတ်းၼၼ်ၼႃႇ ၼႂ်းဝၢၼ်ႈၼၼ်ႉၼႆ ၶဝ်မီးၸဝ်ႈပိတ်ႉၸေႇၵပုတ်ႉထပႃးၼိုင်ႈ မႃးလူႇၶၢမ်ႇၵျွင်းဢွၼ်ႇႁေ ႁဵတ်းပၼ်ႁိမ်းဝၢၼ်ႈၶဝ် ၼႂ်းထိူၼ်ႇပႃႇမႆႉၼၼ်ႉ။ ပေႃးႁဵတ်းၼၼ်ၼႃႇၼႆ ငူးဝႃႈ သင်ဝႃႈ မႅင်းၸရၢင်းဝႃႈ သင်ဝႃႈ သမ်ႉလိူင်ႇၼၼ်ႉၼႃႇ၊ မႅင်းငေႃးဝႃႈၼႆ မီးလိူင်ႇၼၼ်ႉၼႃႇ။ ပေႃးဝႃႈ ၸဝ်ႈပိတ်ႉၸေႇၵပုတ်ႉထ ၵႂႃႇၵႂႃႇမႃးမႃး ယႃႇႁႂ်ႈၸဝ်ႈပိတ်ႉၸေႇၵပုတ်ႉထ ပေႃးတေမီးၽေးမၼ်းၼၼ်ႉ သွၼ်မၼ်းမႃမၼ်းၼၼ်ႉၼႃႇ။ ပေႃးသွၼ်မႃ ပေႃးလႅၼ်ႈၵႂႃႇ ၺႃးယွမ်ႇၺႃးယုမ်ႇ တီႈလီႁဝ်ႇၵေႃႈႁဝ်ႇ တီႈလီသွၵ်ႈၵေႃႈသွၵ်ႈ တီႈလီသုတ်ႇၵေႃႈသုတ်ႇ တီႈလီၼူမ်ၵေႃႈၼူမ် ယႃႉၸဝ်ႈၸဝ်ႈ လႅၼ်ႈၵႂႃႇတၢင်းၼႃႈပိူၼ်ႈ ဢူၵ်းၵႂႃႇတႄႉၶိုၼ်းၼၼ်ႉ။ ပေႃးမႃးၼႆၵေႃႈ သမ်ႉႁဵတ်းၼၼ်မႃး မၼ်းၼႆႉသွၼ်ဝႆႉၼႆ မႃမၼ်းဢမ်ႇႁူႉၵႂၢမ်း ၵူႈသၢမ်ၵူႈပိူင်ယဝ်ႉ ၼႆၸင်ႇဢဝ်ႁဵတ်းၵူၼ်း ႁဵတ်းမႃႁပ်ႉသူင်ႇ ၸဝ်ႈပိတ်ႉၸေႇၵပုတ်ႉထ။ ทีนี้ ในเมืองอินเดียนั้น สมัยนั้นเป็นธรรมดา เพราะเมืองอินเดียนั้นมีผู้บำเพ็ญพจน์ภาวนาเยอะแยะ ผู้ที่ได้บรรลุธรรมเป็นพระปัจเจกพุทธเจ้าก็มีจำนวนมาก ในครั้งนั้นมีพระปัจเจกพุทธเจ้า อยู่บนดอยไม้กฤษณา ไม้หอมเนาะ ชื่อดอยกันตะมาเนาะ เมื่อถึงเวลาที่เข้าพรรษา ท่านพระปัจเจกพุทธเจ้าทั้งหลายเหล่านั้นก็จะออกมายังหมู่บ้านชานเมือง มาอาศัยบิณฑบาตอาหารจากบรรดาชาวบ้านชาวเมือง พวกชาวบ้านชาวเมืองก็จะสร้างกระท่อมกระต๊อบกุฏิเล็กๆ นะ หลังเล็กหลังน้อย ไว้ให้ท่านทั้งหลายเหล่านั้นได้พักในช่วงระหว่างพรรษา พอถึงเวลาออกพรรษาแล้วท่านก็เข้าป่าขึ้นเขา ดอยไม้กฤษณานั้น ไปบำเพ็ญเพียรภาวนาอยู่ในป่าเป็นประจำอย่างนี้ ทีนี้ชายผู้เป็นเจ้าของวัวที่เลี้ยงวัว ก็ด้วยความที่ทางที่จะเดินเข้าเดินออกจากป่ามายังหมู่บ้านนั้น มันเต็มไปด้วยสิงสาราสัตว์ มีแมงป่อง มีงู มีสัตว์ร้าย สัตว์เลื้อยคลานต่างๆ เยอะแยะ มันจึงเกรงว่าสัตว์เหล่านั้นจะทำร้ายพระปัจเจกพุทธเจ้าทั้งหลายเหล่านั้น จึงสอนหมาตัวนี้ให้รู้จักไปค้นไปหาไปเห่าไปไล่นำทางให้แก่พระปัจเจกพุทธเจ้า หมาตัวนี้จึงถูกอบรมสอนให้เป็นหมานำทางนะ คอยนำทาง คอยป้องกันระวังภัยให้แก่พระปัจเจกพุทธเจ้า ပေႃးႁဵတ်းၼၼ်ယဝ်ႉၼႆ ၸဝ်ႈၶွင်ဝူဝ်းလဵင်ႉဝူဝ်းၼၼ်ႉ ယင်းဝႃႈ ၶႃႈတေမိူဝ်းၶဝ်ႈသွမ်းၽၵ်းသွမ်း ပေႃးဝႃႈၶိင်ႇလီၶဝ်ႈသုၵ်းၽၵ်းသုၵ်းၸဝ်ႈၼႆၸိုင် ၶႃႈတေၸႂ်ႉမႃမႃးႁပ်ႉၸဝ်ႈႁဝ်း။ ပေႃးမႃမႃးႁပ်ႉၼႆ ၸဝ်ႈမိူဝ်းၸွမ်းၸဝ်ႈႁဝ်း မိူဝ်းၸွမ်းမႃၶႃႈတႃႉၼႆၼႆႉ။ ပေႃးႁဵတ်းၼၼ်ယဝ်ႉၼႆ မႃးၶဝ်ႈမၼ်းသုၵ်းၽၵ်းသုၵ်း ၸႂ်ႉလၢတ်ႈမႃမၼ်း မႃမၼ်းၵႂႃႇႁပ်ႉၸဝ်ႈပိတ်ႉၸေႇၵပုတ်ႉထ။ ပေႃးၵႂႃႇၼႆ ၸဝ်ႈပိတ်ႉၸေႇၵပုတ်ႉထႁၼ်ဝႃႈ မႃမႃးယဝ်ႉၼႆ ၶဝ်ႈသွမ်းၽၵ်းသွမ်းသုၵ်းယဝ်ႉၼႆ ၵုမ်းၽႃႈလိူင်သၢင်ႇၵၢၼ်း မႃးၸွမ်းလင်မႃ မႃၼၼ်ႉၵေႃႈ ပေႃးႁၼ်ယုမ်ႉႁၼ်ယွမ်ႇ လႅၼ်ႈၶဝ်ႈႁဝ်ႇႁွင်ႉႁွင်ႉႁွင်ႉ တီႈႁူၵ်းလႄႈႁူၵ်း သုတ်ႇသုတ်ႇၼူမ်ၼူမ် တီႈယၢႆးယၢႆးၼႆ ႁဵတ်းၼင်ႇမႃးၵူႈဝၼ်း။ ပေႃးမႃးႁပ်ႉသွမ်းယဝ်ႉၼႆႉ ပေႃးၵႂႃႇၶိုၼ်းၼႆႉ သမ်ႉၶိုၼ်းၵႂႃႇသူင်ႇၽႅဝ်ၵျွင်းႁႂ်ႈၼၼ်ႉ ၵူႈဝၼ်း ၵူႈဝၼ်း ၼႂ်းဝႃႇတၢင်း 3 လိူၼ်ၼၼ်ႉၼႃႇ။ ทีนี้ เมื่อเป็นอย่างนั้นแล้ว ชายเลี้ยงวัวนั้นก็จึงกราบบอกพระปัจเจกพุทธเจ้านะ ที่มาจำพรรษาอยู่ที่กุฏิใกล้ๆ กับหมู่บ้าน ว่าถ้าข้าพเจ้าทำข้าวปลาอาหารเรียบร้อยแล้ว ก็จะให้หมามารับพระคุณเจ้าเนาะ ทีนี้ เมื่อถึงเวลา หมานั้นก็ไปรับพระปัจเจกพุทธเจ้าที่กุฏิที่กระท่อมชายป่า เมื่อหมามาถึง พระปัจเจกพุทธเจ้ารู้ว่า อ๋อ อาหารคงจะทำเสร็จแล้ว ท่านก็ครองผ้า แล้วก็เดินออกมา หมาตัวนั้นก็วิ่งนำทางมา เมื่อเห็นสุมทุมพุ่มไม้ก็เข้าไปเห่าไปหอนไปไล่ไปคุยตะกุยตะกาย เพื่อจะไม่ให้มีสัตว์ร้ายต่างๆ มาทำร้ายพระปัจเจกพุทธเจ้า วิ่งนำทางมาอย่างนั้น ၼၼ်ႉ ၵမ်ႇမၵႃႇရၵ ဝေႇတၵေႃးၼေႃႈ၊ ဢၼ်ႁဵတ်းၵၢမ်ႇၼၼ်ႉၼႆၵေႃႈ ဢမ်ႇၸႂ်ႈၵူၼ်းၼေႃႈ၊ ဢၼ်မႃးႁပ်ႉၶၢဝ်ႇပုၼ်ႈၽွၼ်း တၢင်းၽွၼ်းၵၢမ်ႇၼၼ်ႉၼႆၵေႃႈ ဢမ်ႇၸႂ်ႈၵူၼ်းၼႆ ပဵၼ်သင်ဢႃႈၼႆ ပဵၼ်ၵၢမ်ႇႁဵတ်ႇလႄႈ ၵၢမ်ႇၽွၼ်းၼႆ၊ ၵၢမ်ႇႁဵတ်ႇလႄႈ ၵၢမ်ႇၽွၼ်းၼႆ၊ ၵႃႇယၵမ်ႇ ၵၢမ်ႇမၼ်းဝႃႈၼၼ်ႉ ဢၼ်ဢဝ်တူဝ်ႁဵတ်း၊ ဝၸီႇၵမ်ႇ ၵၢမ်ႇမၼ်းဝႃႈၼၼ်ႉ ဢဝ်သူပ်းႁဵတ်း၊ မၼေႃးၵမ်ႇ ၵၢမ်ႇၼၼ်ႉ ဢၼ်ဢဝ်ၸႂ်ၵိူတ်ႇၶိုၼ်ႈမႃး တေလႆႈႁဵတ်း။ မီးၵၢမ်ႇသၢမ်ပိူင်သၢမ်ပႃးၼႆႉ၊ ၵၢမ်ႇသၢမ်ပိူင်သၢမ်ပႃးၼၼ်ႉၼႆႉ ဢၼ်ႁဵတ်းသၢင်ႈႁၢင်ႈပွင် ႁႂ်ႈဝႃႈ ၵမ်ႇမၵႃႇရၵ ဝေႇတၵေႃးၼႆႉ ဢမ်ႇၸႂ်ႈၽီၸႂ်ႈသၢင်ၸႂ်ႈၵူၼ်းၼႆႉ။ ၵမ်ႇမဝေႇတၵေႃး ႁေႃးတိၼႆႉႁႃႉ ဢၼ်ႁပ်ႉၶၢမ်ႇဢဝ်ၽွၼ်းမၼ်းၼၼ်ႉဝႃႈ ဢၼ်ဝႃႈမႃဢၼ်ဝႃႈၼၼ်ႉၵေႃႈ မၼ်းၶိုၼ်းပဵၼ်ၵၢမ်ႇၼၼ်ႉၵူၺ်းၵွၼ်ႇၼႃႇ။ မီးၸႂ်ႁေ ရုပ်ႈႁေ ၼၢမ်ႇတြႃးသၢမ်တူဝ်ၵူၺ်းၼႃႇ။ ၸႂ်ႁေ ရုပ်ႈႁေ ၼၢမ်ႇႁေၼႆႉ ၸႂ်ၼၼ်ႉ မၼ်းပဵၼ်ၸေႇတသိၵ်ႉၼၼ်ႉ ပဵၼ်ၼၢမ်ႇတြႃး မႃးပွင်းၸႂ် ႁွင်ႉဝႃႈ ရုပ်ႈတင်းၼၢမ်ႇ။ ပေႃးတင်းၸႂ် ၸေႇတသိၵ်ႉ ပွင်းၵၼ် ႁွင်ႉဝႃႈၼၢမ်ႇ။ ပေႃးရုပ်ႈၼၼ်ႉလၢႆလၢႆ ႁွင်ႉဝႃႈရုပ်ႈ။ ၵမ်းၶိုၼ်းမႃးႁူပ်ႉၸူးၵၼ် မီးရုပ်ႈလႄႈၼၢမ်ႇတြႃးသွင်တူဝ်ၼၼ်ႉၼႆႉ လႆႈႁပ်ႉဢဝ်ၽွၼ်းမၼ်း ပဵၼ်မႃႁႂ်ႈၵႂႃႇၵႂႃႇမႃးမႃး သူင်ႇၸပိတိၵပုတ်ႉထႃႇ ၼႂ်းဝႃႇတၢင်း 3 လိူၼ်ၼႆႉ။ ทีนี้ กัมมัสสการโก ไม่มีความเป็นสัตว์บุคคล ตัวตนเราเขาที่เป็นผู้กระทำกรรมต่างๆ มีแต่กรรมเหตุและกรรมผลเท่านั้น ดังนั้นในการกระทำอันนั้นก็มีกรรมอันมีจิตนะ มีเจตสิกและมีรูปสามอย่างนั้นเป็นผู้กระทำไป ตัวจิตนั้นเมื่อประกอบกับเจตสิกแล้วเรียกว่านาม ส่วนรูปนั้นคือสภาวะรูป ทีนี้เมื่อมากระทำอย่างนั้นแล้ว ก็จึงกระทำกายกรรมนะ วจีกรรม และมโนกรรมนะ คือตัวรูปและนามนั้นทำกายกรรม วจีกรรม และมโนกรรมไป ดังนั้นจึงไม่มีสัตว์บุคคลตัวตนเราเขาทำ เป็นแต่รูปนามทำกรรมไปเท่านั้นเอง ไม่ใช่หมาทำนะ เมื่อเป็นอย่างนั้นแล้ว หมาตัวนั้นก็จึงทำหน้าที่เป็นหมานำทางให้พระปัจเจกพุทธเจ้า ตลอดระยะเวลาเข้าพรรษา 3 เดือน ပေႃးဢွၵ်ႇဝႃႇမႃးယဝ်ႉ ၵမ်းၼႆႉ ၸဝ်ႈပိတိၵပုတ်ႉထႃႇ ၽႃႉလႅင်ႉၽူၼ်ၸၢႆးၼၢႆးႁိူင်းၼၼ်ႉ ၸဝ်ႈတၵႃႇၶဝ်ၸွမ်း ၵူၼ်းလဵင်ႉဝူဝ်းၶဝ်ၼၼ်ႉၵေႃႈ မႃးလူႇပၼ်သၢင်ႇၵၢၼ်း ၽႃႈလိူင်သၢင်ႇၵၢၼ်းသေယဝ်ႉ ယဝ်ႉတူဝ်ႈလီငၢမ်းယၢမ်းၼၼ်ႉၼႆႉ ၸဝ်ႈပိတိၵပုတ်ႉထႃႇ ၸင်ႇၶိုၼ်းၵႂႃႇ ၸင်ႇၶိုၼ်ႈၵွင်းၵၢင်ႁၢဝ်ၵႂႃႇ ၶိုၼ်းမိူဝ်းၵႂႃႇႁႃလွႆလူင်ၵတမႃႇတၼၼၼ်ႉၼႃႇ။ ယၢမ်းၽွင်းၸဝ်ႈပိတိၵပုတ်ႉထႃႇ ၸင်ႇၶိုၼ်ႈၽႃႈၵွင်းၵၢင်ႁၢဝ်ၵႂႃႇ မိူဝ်းႁႃလွႆလူင်ၵတမႃႇတၼၼၼ်ႉ မႃၼၼ်ႉ ယိၼ်းသေလၢႆၼႃႇ၊ ယိၼ်းသေလၢႆပဵၼ်ၸႂ်ၼႃႇ၊ ႁဝ်ႇႁဝ်ႇႁွင်ႉႁွင်ႉ ၼၼ်ႉပဵၼ်သင်ၼႃႇ၊ ၼၼ်ႉပဵၼ်သူပ်းတူဝ်ၼႃႇ၊ ပဵၼ်တူဝ်လႄႈသူပ်း ႁဝ်ႇႁဝ်ႇႁွင်ႉႁွင်ႉ ၼႆၼႆႉ ဢဝ်ၸႂ်မၼ်းၶၢတ်ႇတၢႆၵႂႃႇၼၼ်ႉ။ ပေႃးၸႂ်မၼ်းၶၢတ်ႇတၢႆၵႂႃႇယဝ်ႉၼႆႉ မိူဝ်ႈပဵၼ်ၽီလူင်ၶေႃးတၵ တေႇဝၼႆႉ ဝႃႈမီးမိူင်းၽီတႃႇဝတိင်ႇသႃႇပုၼ်ႉ။ ทีนี้เมื่อหมดช่วงพรรษา 3 เดือน ชายเลี้ยงวัวเนาะ ก็จึงนำผ้าไตรจีวรมาถวายแก่พระปัจเจกพุทธเจ้า เมื่อพระปัจเจกพุทธเจ้าครองผ้าเรียบร้อยแล้ว ท่านก็เหาะกลับขึ้นไปบนดอยไม้กฤษณาเนาะ ขึ้นไปอยู่บนเขา หมาตัวนั้นซึ่งได้นำทางอยู่ทุกวันทุกวันด้วยใจที่รักห่วงอาลัย ใยดีต่อพระปัจเจกพุทธเจ้านั้น ก็เห่าเห่าหอนหอนนะ ความที่เห่าเห่าหอนหอนนั้นก็เป็นกายกรรมและวจีกรรมของหมาตัวนั้น มันเห่าเห่าหอนหอนด้วยความอาลัยแล้วก็หัวใจขาดตายลงไปในที่นั้น เมื่อตายลงก็จึงไปเกิดเป็นเทวดา ชื่อโคตกะเทวดานะ อยู่บนสวรรค์ ၼႆႉတီႈၼႆႈ ၼႂ်းၵမ်ႇမၵႃႇရၵေႃး ၼတ်ႉထိၼႆႉ ၸႂ်ႈဢမ်ႇၸႂ်ႈၼႆ မႃၼၼ်ႉ ပေႃးတၢႆၵေႃႈယဝ်ႉယဝ်ႉ ဢမ်ႇမီးယဝ်ႉၼႃႇ။ ၵၢမ်ႇၸေႇတၼႃႇ ဢၼ်တီႈမႃႁေ ၸူၼ်းၸူၼ်းၶျူးၶျူး ၸွမ်းသူင်ႇ ၸပိသိၵ ပုတ်ႉထႃႇ ၵႃႇၵႃႇမႃးမႃး ဢဝ်လဵင်ႉၶဝ်ႈသွမ်းမၼ်း ၵၢမ်ႇတြႃးဢၼ်ၼၼ်ႉၼႃႇ ပဵၼ်ၵၢမ်ႇတြႃးဢၼ်ၼၼ်ႉၼႃႇ ဢၼ်ႁဵတ်းသၢင်ႈႁၢင်ႈပွင် ပေႃးၵၢမ်ႇတြႃးၼၼ်ႉ ႁဵတ်းသၢင်ႈႁၢင်ႈပွင်ယဝ်ႉၼႆ ဝိသၵေႃးႁေႃးတီႈၼႆႈ ၽူၼ်တြႃးၼၼ်ႉ သမ်ႉမိူဝ်းပဵၼ်ၽီ ၶေႃးတၵဝႃႈ ၽီဢၢႆႈမႃၼႆ ၼၼ်ႉၼႃႇ ၽူၼ်တြႃးဢဝ်မိူဝ်းပဵၼ်ၼႆ ၽီၼၼ်ႉသမ်ႉမီးၵေႃႈၼၼ်ႉ ၽီၼၼ်ႉတေႁၢႆလၢႆၵေႃႈ ၵၢမ်ႇမၼ်းၼၼ်ႉ တေႁၢႆလၢႆၼႆ။ ပေႃးပႆႇႁွတ်ႈထိုင်မၵ်ႉၽူဝ်ႇၼိပ်ႉပၢၼ်ႇၼႆ ဢရႁတ်ႉတၽူဝ်ႇ ပိူၼ်ႈယင်းတေယဝ်ႉလၢႆဢႃႈၼႃႇ၊ ပေႃးပႆႇႁွတ်ႈၽႅဝ်တဵမ်တီႈယဝ်ႉလၢႆ ႁၢႆလၢႆမၼ်းမီးၼႆ။ กัมมัสสโก นัตถิ นะ ที่กระทำลงไปอย่างนั้นก็ไม่ใช่มีหมา มีคน มีสัตว์ตัวตนอะไรทำ เป็นกรรมรูปกรรมนามนั้นกระทำลงไป เมื่อเป็นอย่างนั้นแล้ว กัมมะเวสโกโหติ ก็ย่อมได้รับผลของกรรมคือวิบาก คือความที่ได้ไปเกิดเป็นเทวดา ที่เทวดาว่าโคตกะเทวดา คือเทวดาหมานั่นเอง มีชื่อว่าแค่นั้น แต่คำว่าเทวดานั้นก็ไม่มี เป็นกรรมผล คือผลของการกระทำของรูปนามที่เป็นกรรมเหตุนั้น แล้วไปเกิดเป็นกรรมผล เป็นกรรมผลที่เรียกว่าเทวดา สมมุติชื่อว่าเทวดาเท่านั้นเอง ပေႃးမိူဝ်းပဵၼ်ၽီဢႃႈ ဝႃႈၼႆၸိုင် ပၢၼ်ၽြႃးပဵၼ်ၸဝ်ႈ ပေႃႇပိုတ်ႇၵိၸိပၢင်ႇမႃး ၸဝ်ႈၵေႃးတမၼႆႉၼႆႉ ဢၵျူဝ်းၵျေးၸူး ဢၼ်မၼ်းလႆႈသူင်ႇၸဝ်ႈပိတ်ႉၸေၵပုတ်ႉထ ၵႃႇၵႃႇမႃးမႃး ႁဵတ်းဝေႇယႃႇဝိတ်ႉၸ ၼႂ်းၶၢဝ်းတၢင်း 3 လိူၼ်ၼၼ်ႉ ၵၢမ်ႇမၵႃႇရၵေႃး ၵၢမ်ႇႁဵတ်ႇမၼ်း ဢၼ်တြႃးၼၼ်ႉ ၼႂ်းၵၢမ်ႇၽူၼ်ၼၼ်ႉ သမ်ႉယိုၼ်ႈသူင်ႇလူင်းမႃး မႃးတၢႆႁေ လုၵ်ႉမႃးၵိူတ်ႇမိူင်းၵူၼ်းၼႃႇ၊ မႃးၵိူတ်ႇပဵၼ်တီႈမိူင်းၵူၼ်းၼႆႉ သမ်ႉမႃးၵိူတ်ႇပဵၼ်လုၵ်ႈမႄႈတႃႇလီႇ မႄႈမွၵ်ႇယႃႈၼၼ်ႉၼႃႇ၊ မႃးမႄႈမၼ်းသမ်ႉပဵၼ်မႄႈမွၵ်ႇယႃႈၼၼ်ႉၼႃႇ။ ႁဵတ်းသင်မၼ်းလႆႈပဵၼ်ၼၼ်ႉၼႃႇ၊ ၸွမ်းၼင်ႇ ဝိပႃႇၵဝူတ်ႈမၼ်း ဢဝ်လုၵ်ႈမၼ်းၽိုတ်ႉဝိတ်ႉၶဝ်ႈယိူမ်း ၶဝ်ႈယွမ်ႇၼၼ်ႉၼႃႇ၊ ဝိပႃႇၵဝူတ်ႈၼႆႉ ၸွမ်းပႅတ်ႈမႃး မႃး ၸွမ်းတႅၼ်းပၼ်မၼ်းမႃး မႃးလႆႈပဵၼ် ၵၢမ်ႇမၼ်းၼႃႇ ဢဝ်မႃးသူင်ႇပၼ် လုၵ်ႈမႄႈတႃႇလီႇၼႆႉ ၽူၼ်ၼၼ်ႉၵိူတ်ႇပဵၼ်လုၵ်ႈမႄႈတႃႇလီႇမႃးၼႆႉ။ ทีนี้ เมื่อหมดบุญจากความเป็นเทวดา มาถึงในครั้งสมัยที่พระสมณโคดมพุทธเจ้าได้เกิดขึ้น เทวดาที่ชื่อโคตกะเทวดานี้ก็หมดบุญจุติลงมาเกิดเป็นมนุษย์ ได้มาเกิดเป็นลูกของนางโสเภณีนะ ด้วยความที่วิบากที่เอาลูกของตัวเองทุ่มปล่อยไว้ในพุ่มไม้ จึงได้มาเกิดอย่างนี้ ပေႃးမႃးၵိူတ်ႇၼႆႉ ပဵၼ်မိူင်းၵေႃးသမ်ႇၽီႇၼႃႇ၊ တီႈမႃးၵိူတ်ႇၼႂ်းမိူင်းၵေႃးသမ်ႇၽီႇၼႆႉ မီးဢိၼ်ႇတိယၼႆႉ ၸပ်းမႃးမိူင်းၶႄႇ ပိူၼ်ႈဝႃႈပဵၼ်မိူင်းတႆးႁဝ်းၼႆဝႃႈၼႃႇ၊ ပိူၼ်ႈဝႃႈၼႃႇ ပေႃးၵျၢမ်းၵၼ်မႃး ၵူႈပွၵ်ႈၵေႃႈပဵၼ်မိူင်းတႆးၼႃႇ၊ မိူဝ်ႈလဵဝ်ၵေႃႈပဵၼ်တႆးၵေႃႈမီးယူႇၵေႃႈ မိူဝ်ႈလဵဝ်ၼႆႉ ၵေႃးသမ်ႇၽီႇဝႃႈၼၼ်။ ပေႃးမႃးၵိူတ်ႇယဝ်ႉၼႆ မႄႈတႃႇလီႇဝႃႈၼၼ်သမ်ႉ ပေႃးမီးလုၵ်ႈၸၢႆးၼႆ ထုင်းၸၢမ်ႇမႄႈတႃႇလီႇ ၵူႈပွၵ်ႈၼၼ်ႉၼႆ ဢမ်ႇလဵင်ႉဢိူဝ်ႈ၊ ပေႃးမီးလုၵ်ႈၸၢႆး မီးလုၵ်ႈယိင်း ၸင်ႇၵဵပ်းလဵင်ႉဢိူဝ်ႈ။ ပေႃးမီးလုၵ်ႈၸၢႆးမႃး မႃးၵႂႃႇဝိပႅတ်ႈၵေႃႈ ဢဝ်မႅင်ႇပိူၼ်ႈ၊ ပေႃးမီးၵူၼ်းဢဝ်ၼႆၵေႃႈ ဢဝ်ပၼ်ပိူၼ်ႈလၢႆပိူၼ်ႈ။ ပေႃးဝႃႈမီးၽႂ်ဢဝ်ၼႆ ဢဝ်ဝိပႅတ်ႈ ၸွမ်းယွမ်ႇၸွမ်းယုမ်ႇ ၸွမ်းပႃႇႁူၵ်ႉပႃႇႁၢမ်း ပႃႇယုၵ်ႉယၵ်ႉၵၼ်ၼႆႉ ပႅတ်ႈႁဵတ်းၼၼ်ၼၼ်ႉၼႃႇ။ ၼႂ်းမႄႈတႃႇလီႇၼၼ်ႉၼႃႇ ပေႃးၵိူတ်ႇမႃးမီးလုၵ်ႈၸၢႆးၼႆ ဢဝ်ပႅတ်ႈတီႈၵွင်ယုၵ်ႉယၵ်ႉ တီႈပိူၼ်ႈထွၵ်ႇဝႆႉၵွင်ယုၵ်ႉယၵ်ႉၼွၵ်ႈဝၢၼ်ႈၼၼ်ႉၼႃႇ ၼၼ်ႉၼႃႇ။ ဢဝ်ထုၵ်ႇ ဢဝ်ဝိပႅတ်ႈၼၼ်ႉ ပေႃးဝိပႅတ်ႈၼၼ်ႉယဝ်ႉၼႆ ၵၢင်ၼႂ်မႃး ၵူၼ်းဢၼ်ႁဵတ်းၵၢၼ်သထေးၵေႃးသမ်ႇၽီႇၼၼ်ႉၼႆႉ သမ်ႉမႃး တေမႃးႁဵတ်းၵၢၼ်မၼ်းၼႂ်းဝဵင်းၶဝ်ႈမႃး ပေႃးၶဝ်ႈမႃးၼႆ မႃးႁၼ်လုၵ်ႈဢွၼ်ႇၼႆ ၵႃႈႁေ ၵႃႈဢွၼ်ႇတွမ် မိူဝ်ႈၼၼ်ႉမႃး ၵေႃႈၼင်ႈပႂ်ႉၼႂ်းသင်ၼၼ်ႉဢေႈၼႆ ၵၢၼ်တူၺ်းလုၵ်ႈဢွၼ်ႇတူင်ႉယွၵ်းယွၵ်း လုၵ်ႈဢွၼ်ႇၵေႃႈမီးၵၢမ်ႇမိူဝ်ႈဢေႈၼႆ သမ်ႉမႃးၵဵပ်းဢဝ်မႃးလဵင်ႉ ဢပျၢတ်ႈတၢင်းၽိတ်းဢၼ်မၼ်း ၵႃႇမၵႃႇရၵေႃးၼၼ်ႉ မၼ်းႁဵတ်းဢဝ်လုၵ်ႈမၼ်းဝိတ်ႉၽတ်ႈၵေႃႈယုမ်ႇမၼ်းၼၼ်ႉ ၵၢမ်ႇမၼ်းၼၼ်ႉ မႄႈတႃႇလီႇၼၼ်ႉ မႄႈမၼ်းသမ်ႉမႃးဢဝ်မၼ်းလုၵ်ႈမၼ်းဝိတ်ႉပႅတ်ႈၼႂ်းၵွင်ယုၵ်ႉယၵ်ႉၼႆ။ ทีนี้นางโสเภณีคนนี้ก็อยู่ในเมืองโกสัมพี เมืองโกสัมพีนี่เป็นเมืองอินเดีย เขตเมืองอินเดียติดต่อกับประเทศจีนกับประเทศพม่า ยังมีคนบอกว่าที่เนี่ยเป็นเมืองไต เมืองไทย มีคนไตคนไทยอยู่ แม้แต่ในปัจจุบันนี้ก็ยังมีคนไตอยู่ ที่เมืองโกสัมพีเนาะ ทีนี้ในเป็นธรรมดาของพวกโสเภณีในสมัยนั้น ถ้าหากว่าได้ลูกผู้หญิงก็จะเอาเก็บเลี้ยงไว้ แต่ถ้าได้ลูกผู้ชายก็จะเอาไปให้คนอื่นเลี้ยง หรือไม่ก็เอาไปโยนทิ้งตามสุมพุ่มไม้หรือกองขยะ กองขยะ ทีนี้เด็กคนนี้ก็เหมือนกัน เมื่อรู้ว่าเกิดมาเป็นลูกชายอย่างนั้น ก็เลยถูกแม่ที่เป็นโสเภณีนี้เอาไปทิ้งไว้ที่กองขยะชายเมืองเนาะ พอเอาทิ้งไว้ที่กองขยะนั้น อันนี้ก็ด้วยวิบากกรรมที่เอาลูกของตัวเองไปทิ้งในป่าในสุมพุ่มไม้ จึงได้รับผลวิบากอันนั้นมานะ ต้องถูกนำมาทิ้งเช่นกัน พอถูกทิ้งไว้อย่างนั้น ในเช้าวันนั้นก็มีข้าราชบริพารของพระเจ้าเมืองโกสัมพีออกมา ก็ได้เห็นหมาเห่าเห่าหอนหอนเฝ้าอยู่ แล้วก็มีตัวแร้งตัวกาบินว่อนรอบรอบ ก็จึงเข้าไปดูว่ามีอะไร ก็จึงเห็นเด็กตัวเล็กๆ เด็กแดงร้องแว้แว้อยู่ แล้วก็มีหมาเฝ้าอยู่อย่างนั้น ก็ว่า โอ้ เด็กคนนี้มีกรรมเนาะ ที่มาเกิดอย่างนี้ พ่อแม่เอามาทิ้ง ก็จึงไปอุ้มเอามา ပေႃးႁဵတ်းၼၼ်ၼႃႇ ၼႂ်းသထေးလူင်ၵေႃးသမ်ႇပီႇၼႆႉ ၶၢမ်ႇႁႃမိူဝ်းလႄႇၸဝ်ႈမုၼ်ယႂ်ႇၶုၼ်ႁေႃၶမ်းဢႃႈ။ ပေႃးမိူဝ်းလႄႇၸဝ်ႈမုၼ်ယႂ်ႇၶုၼ်ႁေႃၶမ်းယဝ်ႉၼႆ သမ်ႉဝၢႆႇဝိၼ်ႇပိၼ်ႇပႆႇၶိုၼ်းလူင်းမႃး ပွၵ်ႈၶိုၼ်းမႃးတၢင်းလင် ပေႃးပွၵ်ႈၶိုၼ်းမႃးၼႆ ၸင်ႇမႃးႁူပ်ႉၺႃးႁူးလႃး မေႃပေႇတၢင်ႇလူင်ၵေႃႉၼိုင်ႈ ၸင်ႇမႃးဝႃႈ မိူဝ်ႈၼႆႉပဵၼ်ဝၼ်းၼၵ်ႉၶတ်ႉသင်ဢေႃႈ ၸၵ်း မေႃႁူးလႃးလူင် မေႃပေႇတၢင်ႇဢေႃႈ ၸင်ႇမႃးဝႃႈၼႆၼႃႇ။ ပေႃးထၢမ်ႁႂ်ႈမေႃႁူးလႃး မေႃပေႇတၢင်ႇ မႃးတၵ်ႉတူၺ်းၼၵ်ႉၶတ်ႉလိူၼ်လၢဝ်ၶၢဝ်းဝၼ်းမၼ်းၼၼ်ႉ ၸင်ႇဝႃႈ မိူဝ်ႈၼႆႉပဵၼ်ၼၵ်ႉၶတ်ႉသထေးၶႃႈ မိူဝ်ႈၼႆႉၼႆႉ လုၵ်ႈဢွၼ်ႇၵေႃႉလႂ် ၽႂ်လႆႈၵိူတ်ႇမႃး မိူဝ်ႈၼႆႉပဵၼ်သထေးၶႃႈ ၸဝ်ႈဝႃႈၼႆ။ ပေႃးပဵၼ်ၼႆ ၼၢႆးသထေးၵဝ် တူၺ်းပႃးတွင်းဢဝ် တေႃႈၵိတ်ႉတိပွင် ၵိူတ်ႇမႃးၼႆႉ တေပဵၼ်သထေး လုၵ်ႈၸၢႆးၵဝ်ၼႆႉ ပဵၼ်လုၵ်ႈၵဝ်ၶိုၼ်းဢဝ် ပဵၼ်သထေးဢဝ်ၼႆ။ မၼ်းၼင်ႇ ၸႂ်ႉၵူၼ်းမိူဝ်းထၢမ်တူၺ်း လုၵ်ႈမေးမၼ်း မေးသမ်ႉၵိူတ်ႇၼႃႇ။ ပေႃးမေးမၼ်းၵိူတ်ႇလုၵ်ႈၵေႃႉၼႆႉ မၼ်းၼင်ႇဝႃႈ ပဵၼ်ၽႂ်မီးလုၵ်ႈဢွၼ်ႇ မိူဝ်ႈၼႆႉ ပေႃးပဵၼ်ၵူၼ်းယိင်းၵေႃႈ တေၵႂႃႇသိုဝ်ႉဢဝ်မႃးဝႆႉ ပေႃးလုၵ်ႈၵဝ်ၸၢႆးၵေႃႈ ပဵၼ်ၵူၼ်းၸၢႆးၵေႃႈ ႁဵတ်းလုၵ်ႈပႂ်ႉၵေႃႈ ပေႃးပဵၼ်ၵူၼ်းၸၢႆးၼႆၵေႃႈ တေၵႂႃႇသိုဝ်ႉမႃးဝႆႉ လဵင်ႉဝႆႉ ပေႃးဝႃႈမၼ်းပဵၼ်လုၵ်ႈ ပေႃးဝႃႈမီးလုၵ်ႈယိင်းၼႆ သမ်ႉႁဵတ်းလုၵ်ႈၶူၺ်ၵဝ်ၼႆ ပဵၼ်သထေးၼႆ မၼ်းၼင်ႇၸွင်ႇၸၢမ်းထၢမ်ႁႃၵႂႃႇ ၺႃးပဵၼ်ၵူၼ်းႁဵတ်းၵၢၼ်မၼ်းၼႃႇ။ ၽႂ်ၵိူတ်ႇလုၵ်ႈမိူဝ်ႈၼႆႉ မေးၽႂ်ၵိူတ်ႇလုၵ်ႈၼႆ မႃးထၢမ်ဝႃႈ မေးၶႃႈၵိူတ်ႇၼႆ ပဵၼ်သင်ၵူၼ်းၸၢႆးၶႃႈ ဢလူဝ်း မႃးၶၢႆပၼ်ၵဝ်ႁေလႃႇ မႂ်းၼႆဝႃႈ။ ဢၼ်ၼႆႉသမ်ႉဢမ်ႇၶၢႆၶႃႈၼႆ ၶၢႆဝႃႈ ၵဝ်ပၼ်မႃး 1,000 ငိုၼ်း 1,000 ဝၢင်းၵူႈပွၵ်ႈ မၼ်းၵႂႃႇလၢႆၽၼ်းမိူဝ်ႈလဵဝ်ၼႃႇ။ ငိုၼ်း 1,000 ၼႆႉ မိူဝ်ႈလဵဝ်ၼႆႉ ပမၢၼ်ႇၼပ်ႉ 1 ဝၢတ်ႇ ၵူႈပွၵ်ႈၵၼ်မႃး မီးယူႇ 5,000 မိူင်းထႆးၼႆႉယဝ်ႉ လူင်းၵႂႃႇငိုၼ်းၵႂႃႇႁိုဝ်ၼိုင်ႈယဝ်ႉၼႃႇ။ ပေႃးၼၼ်ယဝ်ႉၼႆ ဢၼ်ၼႆႉ ၸင်ႇဝႃႈ ပေႃးၵဝ်ၶၢႆ ပေႃးၵဝ်လဵင်ႉဝႆႉ ပေႃးၶႂ်ႈတၢႆၵေႃႈ မၼ်းတေတၢႆယူႇ၊ ပေႃးဢမ်ႇတၢႆၼႆၵေႃႈ ပဵၼ်သၢင်ႇထုၵ်ႇ၊ ပေႃးဢမ်ႇတၢႆၼႆၵေႃႈ သုမ်းလၢႆလၢႆယဝ်ႉၼႆ။ ပေႃးၵဝ်ၶၢႆဝႆႉၼႆတႄႉ ဢမ်ႇသုမ်းလၢႆ၊ တၢႆၵေႃႈယဝ်ႉမၼ်း ဢမ်ႇတၢႆၵေႃႈယဝ်ႉမၼ်းၼႃႇ၊ ၼႆၵဝ်တိုၼ်းလႆႈငိုၼ်း 1,000 ၼႆ သမ်ႉၶၢႆပၼ်မၼ်းၼႆၼႃႇ။ ပေႃးၶၢႆပၼ်သထေးၼႆ သထေးဢဝ်မိူဝ်းလဵင်ႉၼၼ်ႉ။ ทีนี้ เมื่อกี้ผมบอกผิดไปนะครับ ว่าชายที่ว่าไม่ใช่ข้าราชบริพาร เป็นคนงานของเศรษฐีนะ วันนั้นเช่นเดียวกัน เศรษฐีนั้นก็เข้าไปเฝ้าพระเจ้ากรุงโกสัมพี ไปสนทนาไปพบปะกัน ก็ไปเจอกับหมอดูนะ หมอดูคนนี้เห็นหน้าเศรษฐี ก็จึงมาดูดวงดูชะตา ผูกดวงผูกชะตาแล้วก็บอกว่า เอ๊ะ วันนี้ชะตาของเด็กที่เกิดในวันนี้เนี่ย จะได้เป็นเศรษฐีนะ นายเศรษฐีนั้นก็เมื่อได้ยินอย่างนั้นแล้วก็จึงดีใจว่า เอ๊ะ ภรรยาเราจะมีลูกหรือเปล่า จะคลอดลูกหรือเปล่า จะได้ลูกเป็นเศรษฐีหรือไม่ เมื่อก็กลับคืนมายังบ้านมาถาม ก็ปรากฏว่าภรรยาของตัวเองยังไม่คลอดนะ เอ๊ะ เมื่อยังไม่คลอดแล้ววันนี้ลูกใครหนอ ลูกใครจะคลอด เราจะไปขอมา จะไปซื้อมา เอามาเลี้ยงเป็นลูกไว้นะ ถ้าเป็นผู้ชายนะ ถ้าเป็นผู้หญิงก็จะเอามาเลี้ยงไว้ ทีนี้ก็จึงไปหานะ ไปหาให้คนงานของตนเองให้ไปหา พอไปถามว่าวันเนี้ยมีใครเกิดลูกบ้าง ชายคนงานนั้นบอกว่า ผม เกิดลูกนะ เมียผมเกิดลูก เอาเด็กที่เก็บมานั่นน่ะ บอกว่าอ้างว่าเป็นลูกของตนเอง เมื่อเศรษฐีได้ยินอย่างนั้นก็บอกว่า เออ ถ้าอย่างนั้นเราขอซื้อเสียเถอะนะ เราจะเอาเลี้ยงเป็นลูก ขอซื้อเสียเป็นเงิน 1,000 นะ เงิน 1,000 กหาปณะในสมัยนั้นน่ะ ถ้าเทียบเป็นเงินไทยเดี๋ยวนี้ เงินไทย เงินเมื่อก่อนบาทหนึ่งเท่ากับเงินไทย 5,000 หรืออะไรที่หลวงพ่อว่าเมื่อกี้ 5,000 เดี๋ยวนี้นะ เพราะฉะนั้นเงิน 1,000 กหาปณะตอนนั้นเนี่ย มันก็เป็นเงินตั้งเยอะแยะ ชายผู้เป็นคนใช้ของเศรษฐีก็มาคิดว่า เอ๊ะ ถ้าเราเลี้ยงไว้ ถ้ามันตาย ถ้าเด็กคนนี้ตายเสีย เราก็จะสูญเปล่าไม่ได้อะไร หรือถ้าแม้มันไม่ตาย เราก็ไม่แน่นอนอีก ไม่ได้ประโยชน์อะไรที่เราจะเลี้ยง ก็เลยเอาขายให้เศรษฐี เศรษฐีก็ซื้อเอาเด็กคนนั้นมาเลี้ยงไว้ ပေႃးႁဵတ်းၼၼ်ၼႃႇ သထေးသမ်ႉၵိူတ်ႇလုၵ်ႈမႃး မၼ်းမီးလုၵ်ႈၸၢႆးၵမ်းၼႆႉၼႃႇ။ မၼ်းဝႃႈ ပေႃးၵဝ်မီးလုၵ်ႈယိင်း ပဵၼ်ၵူၼ်းၸၢႆး ႁဵတ်းလုၵ်ႈၶူၺ်ၵဝ်ၼႆႉၼႃႇ။ ပေႃးပဵၼ်ၵူၼ်းယိင်း ၵဝ်မီးလုၵ်ႈၸၢႆးၼႆႉ ႁဵတ်းလုၵ်ႈပႂ်ႉၵဝ်ၼႆႉ ၵိူတ်ႇမႃးပဵၼ်ၵူၼ်းၸၢႆးၵမ်းၼႆႉၼႃႇ။ မၼ်းၼင်ႇဝူၼ်ႉဝႃႈ လုၵ်ႈၵဝ်ၼႆႉပဵၼ်ၵူၼ်းၸၢႆး ႁဵတ်းလုၵ်ႈၶူၺ်ၵေႃႈဢမ်ႇလႆႈလူးၼႆ။ ပေႃးဢဝ်ဝႆႉယူႇၸွမ်းလုၵ်ႈၸၢႆးၵဝ်မၼ်းၼႆႉ ဝၼ်းၼႃႈမႃးၼႆႉ ပေႉၵိၼ်လုၵ်ႈၸၢႆးၵဝ်ၵေႃႈဢၢႆၼႆ။ ပေႃးပဵၼ်ၼႆၼႆႉ လုၵ်ႈ ဢဝ်ပၼ်ၵူၼ်းလဵင်ႉဝူဝ်းၼၼ်ႉ ႁႂ်ႈၵူၼ်းလဵင်ႉဝူဝ်းၶႃႈတၢႆပႅတ်ႈႁိုဝ်လႃႇ ၼၼ်ႉၸင်ႇ ပၼ်ၵူၼ်းလဵင်ႉဝူဝ်းၼၼ်ႉၼႃႇ။ လုၵ်ႈဢွၼ်ႇၵေႃႉၼႆႉမႃး ဢဝ်ပွႆႇတီႈၽၵ်းတူဝူဝ်းၼၼ်ႉ ပေႃးပွႆႇဝူဝ်းၵႂႃႇ ႁႂ်ႈဝူဝ်းယဵပ်ႇတၢႆပႅတ်ႈႁိုဝ်ၼႃႇ ၼႆႉ ဢဝ်ဝၢင်းဝႆႉတီႈၽၵ်းတူဝူဝ်းၼၼ်ႉၵမ်းၼႆႉ ဢၢႆႈလဵင်ႉဝူဝ်းၼၼ်ႉၼႃႇ ပွႆႇဝူဝ်းဢွၵ်ႇမႃး ပေႃးပွႆႇဝူဝ်းဢွၵ်ႇမႃး ဝူဝ်းၼၢမ်းလူင်ဢၼ် ဢွၼ်ႁူဝ်ၼၢမ်းၼႃႈမၼ်းဢွၵ်ႇမႃးၼၼ်ႉ မၼ်းၼႆႉၸိုင် ပေႃးဢွၵ်ႇမႃးႁၼ်လုၵ်ႈဢွၼ်ႇ မၼ်းၼႆႉၸိုင် ဢမ်ႇၵႂႃႇယဝ်ႉၼႆ မႃးၸုၵ်းႁေ ဢႃႈၶႃမၼ်းၵဵပ်းႁေ ၸုၵ်းၵူၼ်းၼႆႉ လုၵ်ႈဢွၼ်ႇၼႆႉ ဢၼ်ႁေႃႈဝူဝ်းၵေႃႈ ႁေႃႈႁူဝ်ဝူဝ်း ဢၢၼ်ႇသိပ်းဢၢၼ်ႇပၢၵ်ႇ မၼ်းၼႃႇ ပူၼ်ႉၵႂႃႇ ပူၼ်ႉၵႂႃႇ ဝူဝ်းၼၢမ်း ႁႂ်ႈသမ်ႉမၼ်းၵႂႃႇၵူၼ်းၼႆႉ မၼ်းၵႂႃႇဢွၼ်တၢင်းပိူၼ်ႈၼႆႉ မၼ်းမႃးၸုၵ်းတီႈၽၵ်းတူၼႆႉ သမ်ႉၼႆႉ ၽိူဝ်ႇလွၼ်ႉတူၺ်း မီးလုၵ်ႈဢွၼ်ႇတႂ်ႈၶႃမၼ်း မၼ်းၼင်ႇဝႃႈ လုၵ်ႈဢွၼ်ႇၵေႃႉၼႆႉၼႆႉ မီးၵၢမ်ႇမီးမုၼ်ၼႃႇၼႃႇ ၵုသူဝ်ႇၵၢမ်ႇမၼ်းမီးဝႆႉယဝ်ႉ။ ပေႃးပဵၼ်ၼႆၼႆႉ ၵဝ်လႆႈၵဵပ်းဢဝ်မိူဝ်းလဵင်ႉၼႆ ဢၢႆႈလဵင်ႉဝူဝ်းၼၼ်ႉ ၵဵပ်းဢဝ်မိူဝ်းလဵင်ႉၼႃႇ။ ဢၵျူဝ်းၵျေးၸူး ဢၼ်မၼ်း ႁဵတ်းဝေႇယႃႇဝိၸႃႇ ၸဝ်ႈပၸ်ႉၸေၵပုတ်ႉထ ၵၢမ်ႇမၼ်းၼၼ်ႉ ၸွမ်းသူင်ႇပၼ်မၼ်းၼၼ်ႉၼႃႇ။ ၵမ်းၼႆႉ ၵၢမ်ႇဢၼ်မၼ်းဢဝ် လုၵ်ႈမၼ်းဝိတ်ႉပႅတ်ႈမၼ်းၼႆႉ ပိူၼ်ႈဢဝ်ပႅတ်ႈတီႈၽၵ်းတူၶွၵ်ႈဝူဝ်းၼႃႇ။ ทีนี้ พอหลังจากนั้นถัดมา ปรากฏว่าภรรยาของเศรษฐีก็มาเกิดลูกเนาะ ซึ่งเศรษฐีก็ตั้งใจไว้ว่า ถ้าหากว่าเกิดเป็นลูกผู้หญิงก็จะเอามาเป็นลูกสะใภ้นะ ให้ลูกผู้ชายที่ซื้อมาเนี่ยแต่งงาน แต่ทีนี้พอมาเกิดเป็นลูกผู้ชาย ก็จึงมาคิดขึ้นว่า เออ ถ้าเกิดเป็นลูกผู้ชายอย่างนี้ ไอ้เด็กที่เราเลี้ยงมาเนี่ย มันดวงมันจะได้มาเป็นเศรษฐีเนี่ย มันก็จะมาแย่ง มาชิง มาเอาชนะลูกชายแท้ๆ ของตัวเอง ไม่ได้เป็นเศรษฐีแน่ ก็จึงคิดว่าถ้าเป็นอย่างนี้แล้ว จะเอาเด็กคนเนี้ยไปทิ้งเสียนะ ให้วัวเหยียบตาย ก็จึงเอาไปให้คนเลี้ยงวัวนะ ของตัวเอง ให้เอาไปทิ้งที่ประตูคอกวัวนะ เพื่อหวังจะให้วัวเหยียบตาย แต่ว่าเมื่อวัวออกจากคอกมา วัวที่เป็นจ่าฝูงนั้นเมื่อเดินออกมา เห็นมีเด็กเล็กอยู่ มันก็จึงยืนคร่อมเอาขาขวางไว้นะ วัวตัวอื่นก็พากันวิ่งออกมาเป็นสิบเป็นร้อย วัวไหนก็ไม่เหยียบเด็กคนนี้ พอวัวออกมาคอกหมดแล้ว ชายเลี้ยงวัวก็มาแปลกใจว่า เอ๊ะ ทำไมวัวตัวจ่าฝูงเนี่ย วันนี้ทำไมไม่ยอมเดินไป เข้ามาดูใกล้ๆ ก็เห็นว่ามีเด็กอยู่ที่ตรงระหว่างขาของวัวนั้น ก็จึงว่า เอ๊ะ เด็กคนนี้เนี่ยเป็นเด็กมีบุญแน่ ไม่ถูกวัวเหยียบตาย อันความที่ไม่ถูกวัวเหยียบตายนั่นก็เพราะบุญที่มันเมื่อตอนเป็นหมานั่นน่ะ มันคอยรับคอยส่งคอยระวังภัยให้กับพระปัจเจกพุทธเจ้า มันถึงไม่ถูกเหยียบตาย ชายเลี้ยงวัวก็จึงคิดว่า โอ้ เด็กคนนี้มีบุญ จำเราจะเอามาเลี้ยงไว้ดีกว่านะ ก็จึงเอาเด็กนั้นไปเลี้ยงไว้ ပေႃးၼၼ်ၼႃႇ သထေးၸင်ႇထၢမ် တၢႆႁႃႉ ဢမ်ႇတၢႆႁႃႉ လုၵ်ႈဢွၼ်ႇလႅင်ၼၼ်ႉၼႆ ဢမ်ႇတၢႆၶႃႈ ဝူဝ်းဢမ်ႇယဵပ်ႇၶႃႈၼႆ ၵေႃႈၶႃႈၵဵပ်းမိူဝ်းလဵင်ႉဝႆႉၼႆ သထေးသမ်ႉမႃး လူဝ်ႇမႃးၶၢႆပၼ်ၵဝ်သေလႃႈ ႁႂ်ႈမၼ်းၼႆၼႃႇ ဢမ်ႇၶၢႆၶႃႈ လုၵ်ႈဢၼ်ၼၼ်ႉ မီးၵၢမ်ႇမီးမုၼ်ၶႃႈ ပေႃႈလဵင်ႉသထေးႁဝ်းၼႆ ၶၢႆလႃႈ ဢၢႆႈဢိူၺ်း ၵေႃႈပၼ်မႂ်း 1000 သမ်ႉမႃးၼႆ ဢၢႆႈၵေႃႈၶိုၼ်းမႃးၼပ်ႉသွၼ်ႇၸဵင်ႇ ဢၢႆႈမိူဝ်ႈၵႆႈၼၼ်ႉၼႃႇ။ ပေႃးတၢႆဝႆႉ ပဵၼ်လၢႆလၢႆငိုၼ်းႁဵင် ပေႃးဢမ်ႇတၢႆတႄႉၵေႃႈ ၶႅၼ်းယူႇၼႆ။ ၵဝ်တေၶၢႆဢႃႈၼႆ ၶၢႆပၼ်ထႅင်ႈသထေး ပေႃးၶၢႆပၼ်သထေးယဝ်ႉၼႆ သထေးၵဵပ်းမိူဝ်းၵႂႃႇ မိူဝ်းယူႇဝႃႈ မၼ်းတေပေႉၵိၼ်လုၵ်ႈၵဝ်ယဝ်ႉ ဝၼ်းၼႃႈမႃး ၵေႃႈလႆႈ ပေႃးမၼ်းတၢႆႁႂ်ႈမၼ်း ၵၢင်ၼႂ်မႃး ပေႃးၶၢဝ်းပိူၼ်ႈၵဝ်ႇၶဝ်ႈၵၢတ်ႇဝဵင်းမႃးၼႆ ပိူၼ်ႈၶီႇလေႃႉမႃႉလေႃႉဝူဝ်းမႃးၼႃႇၼႃႇ။ မိူဝ်ႈၼႆႉ မၼ်းမီးလူတ်ႉမီးၵႃးၸိူင်ႉမိူဝ်ႈလဵဝ်ၼႆႉ လေႃႉဝူဝ်းၼႆႉ ႁဝ်းတၼ်းႁၼ်ယူႇၼႃႇ လေႃႉဝူဝ်းလေႃႉၵႂၢႆး မိူဝ်ႈၼႆႉၵေႃႈ တၼ်းႁၼ်ယူႇလူး လေႃႉမႃႉ။ ပေႃးၼႆ မၼ်းဢဝ်ပႅတ်ႈၼႂ်းတၢင်းမၢၵ်ႇလေႃႉၼၼ်ႉၼႃႇ ၸႂ်ႉၵူၼ်းမၼ်းဢဝ်ပႅတ်ႈၼႂ်းတၢင်းမၢၵ်ႇလေႃႉ ႁႂ်ႈလေႃႉမႃးယဵပ်ႇတၢႆပႅတ်ႈၼႆ ႁႂ်ႈမၢၵ်ႇလေႃႉမႃးၶိုတ်းတၢႆပႅတ်ႈၼႆ ၼၼ်ႉၼႃႇ ၵၢင်ၼႂ်ၸဝ်ႉၸဝ်ႉၼႆႉ ဢဝ်ပႅတ်ႈၼႂ်းတၢင်းမၢၵ်ႇလေႃႉတႆႇလူင်းမႃးၼၼ်ႉ မၼ်းၼႆႉ ၸိုင်ၸူၼ်းၸဝ်ႈလေႃႉလႄႈ ဝူဝ်းၸိူဝ်းၼၼ်ႉ သမ်ႉမႃးၵၢတ်ႇဝဵင်းၼႆႉ ႁေႃႈလေႃႉလူင်းမႃး ပေႃးႁေႃႈလေႃႉမႃးၼႆႉ ပေႃးမႃးၺႃးသႂ်ႇတီႈဢၢႆႈၶေႃးတၵ ဢၢႆႈမႃၼၼ်ႉ ဢၢႆႈၵူၼ်းဢၢႆႈမႃၼၼ်ႉ မၼ်းမႃးၽႅဝ်ၼၼ်ႉၼႆႉ ဝူဝ်းၼႆႉ မႃးၵိုတ်းပႅတ်ႈယဝ်ႉၼႃႇ ပေႃးႁဵတ်းႁိုဝ်ၵေႃႈဢမ်ႇၵႂႃႇ ႁႅမ်ႁဵတ်းႁိုဝ်ၵေႃႈဢမ်ႇၵႂႃႇ ၵမ်းၼႆႉၼႃႇ မၼ်းၼႃႇ လူင်းတူၺ်း ၽူႈလူင်းတူၺ်း ပဵၼ်လုၵ်ႈဢွၼ်ႇၼႃႇ ဢၢႆႈၸဝ်ႈလေႃႉၼၼ်ႉၼႃႇ ပေႃးပဵၼ်ၼႆ ပဵၼ်လုၵ်ႈဢွၼ်ႇလူင်ၼႆ မီးၵၢမ်ႇမီးမုၼ်ၼႃႇ ဢၼ်ၼႆႉၵေႃႈ လႆႈၵဵပ်းမိူဝ်းလဵင်ႉၼႆ ဢၢႆႈၸဝ်ႈလေႃႉ ႁၢမ်ႈၵဵပ်းမိူဝ်းလဵင်ႉ။ ทีนี้พอวัวออกคอกเสร็จแล้วสายมา เศรษฐีก็จึงไปถามคนเลี้ยงวัวว่าตายหรือยังเด็กคนนั้น ชายเลี้ยงวัวบอกว่าเด็กคนนั้นไม่ตาย วัวไม่ยอมเหยียบ เมื่อเศรษฐีได้ยินอย่างนั้นก็ว่า โอ้ ถ้าอย่างนั้นเราขอซื้อเสียเถอะ ซื้อคืนเสียเถอะ ชายเลี้ยงวัวก็บอกว่าไม่ขายเนาะ แต่พอเศรษฐีให้เงินถึง 1,000 ชายคนนั้นก็คิดอย่างเดียวกับชายที่เป็นลูกจ้างของเศรษฐีนั่นนะว่า เออ ถ้าเราเอามาเลี้ยงไว้ก็เหนื่อย ถ้าเอาขายให้เศรษฐีเสียก็จะได้เป็นเงินมาใช้ ก็เลยขายให้เศรษฐี เศรษฐีขอซื้อด้วยเงิน 1,000 เหมือนกัน 1,000 กหาปณะเหมือนกัน ทีนี้พอเศรษฐีได้เด็กคนนี้มาแล้วก็มาคิดอีกว่า เด็กคนเนี้ยไปข้างหน้ามันก็จะมาแย่งชิงนะ แก่งแย่งชิงดีกับลูกของเรานะ มันจะดีกว่าลูกของเรา ก็จึงมีความคิดต่อไปว่า ต้องเอาเด็กคนนี้ไปฆ่าให้ตาย จึงให้คนใช้เอาไปทิ้งที่ทางที่จะเข้ามาสู่เมือง ทิ้งในทางเกวียน เพราะว่าตอนเช้าพวกพ่อค้าเกวียนต่างๆ ก็จะเดินทางเข้ามาในเมืองเพื่อมาค้าขายกัน ก็เอาเด็กคนนี้ไปทิ้งไว้ในช่องทางเกวียน เมื่อเอาเด็กคนนี้ทิ้งไว้ถึงตอนเช้า บรรดาพวกพ่อค้าต่างๆ ก็ขับเกวียนเข้ามาในเมือง แต่เกวียนของพ่อค้าคนนั้นพอมาถึงจุดที่เด็กคนนั้นถูกทิ้งไว้ในช่องทางเกวียน วัวก็ไม่ยอมลากเกวียนต่อไปอีก หยุดอยู่อย่างนั้น ชายผู้เป็นเจ้าของเกวียนก็เลยลงมาดูว่าเป็นเพราะอะไร ก็เห็นเด็กคนนั้น ပေႃးၼၼ်ၼႃႇ သထေးသမ်ႉထၢမ်လႄႈ ထႅင်ႈမၼ်းပႆႇတၢႆၼႆၼႆႉ ၵႂႃႇထၢမ်ၵႂႃႇထၢမ် ၸဝ်ႈလေႃႉၵဵပ်းမိူဝ်းလဵင်ႉဝႆႉၼႆႉ မၼ်းသမ်ႉၸွမ်းမိူဝ်းထႅင်ႈၸဝ်ႈလေႃႉၼႃႇ။ လုၵ်ႈဢွၼ်ႇလႅင် လုၵ်ႈဢွၼ်ႇၵေႃႉၼၼ်ႉ မႂ်းၶၢႆပၼ်ၵဝ်လႃႈ ဢၢႆႈဢိူၺ်း သမ်ႉမိူၼ်ၼႆႁႅင်းၼႃႇ။ ဢၢႆႈၼၼ်ႉၵေႃႈဝႃႈ ဢမ်ႇၶၢႆၶႃႈ မီးၵၢမ်ႇမီးမုၼ်ၶႃႈ လုၵ်ႈဢွၼ်ႇၵေႃႉၼၼ်ႉၼႆႉ ဝူဝ်းၵမ်ႉယဵပ်ႇၶႃႈ လေႃႉၵမ်ႉယဵပ်ႇၶႃႈလူး ၼႆၼႃႇ။ ဢၼ်ၼၼ်ႉ မႂ်းၶၢႆၼႃႇ ၵဝ်ပၼ်မႂ်း 1,000 ၼႆႉ ဢၢႆႈသမ်ႉမႃးထႅင်ႈၼႃႇ။ ဢလူဝ်း ငိုၼ်း 1,000 ၼႆႉၼႆ ပေႃးမၼ်း လုၵ်ႈဢွၼ်ႇၵေႃႉၼႆႉ တၢႆပႅတ်ႈၼႆ သုမ်းလၢႆလၢႆ ပေႃးမၼ်းတၢႆတႄႉ သင်ႇတူဝ်ၵူႈၼႆ ၵူဝ်မၼ်းတၢႆပႅတ်ႈၵဝ်ၼႆ သမ်ႉၶၢႆပၼ်ထႅင်ႈသထေး 1,000။ သထေးလႆႈမိူဝ်းၵႂႃႇၼၼ်ႉ ပေႃးလႆႈမိူဝ်းၵႂႃႇယဝ်ႉ ပေႃးၼႆၸိုင် မိူဝ်းယူႇၼႆႉ ၼင်ႇႁိုဝ်မၼ်းတေတၢႆၼၼ်ႉၼႆႉ သမ်ႉၸႂ်ႉၵူၼ်းဢဝ်ၵႂႃႇပႅတ်ႈ ဝႆႉပႅတ်ႈၼႂ်းပႃႇႁဵဝ်ႈ ပေႃးၼၼ်ၼႆႉ ဢဝ်ပႅတ်ႈၼႂ်းပႃႇႁဵဝ်ႈ ပေႃးၼႆ ႁႂ်ႈတၢႆၵူၼ်းမၼ်းၼႂ်းပႃႇႁဵဝ်ႈ ပေႃးၼႃႇၼႆ သမ်ႉၸႂ်ႉၵူၼ်းမၼ်းဢဝ်ပႅတ်ႈၼႂ်းပႃႇႁဵဝ်ႈ ပေႃးၼၼ် ၵမ်းၼၼ်ႉ ပေႃးပႅတ်ႈၼႂ်းပႃႇႁဵဝ်ႈ ပေႃးၼႆ သမ်ႉမီးၵူၼ်းလဵင်ႉပႄႉ ၵူၼ်းလဵင်ႉပႄႉၼႆႉ ပွႆႇပႄႉမႃးၼႆႉ မိူဝ်ႈပႄႉမႃးၽႅဝ်ဢီႈပႃႇႁဵဝ်ႈ ပႄႉမႄႈၼမ်ႉၼူမ်းၼၼ်ႉၼႆႉ သမ်ႉလႅၼ်ႈလူင်းၵႂႃႇ ၵႂႃႇၼူမ်းယဵတ်ႈပၼ်သိုပ်ႇ ဢၢႆႈၶေႃးတၵႃႉၼၼ်ႉၼႆႉ ၵိၼ်ၼူမ်းပႄႉ။ ပေႃးၵိၼ်ၼူမ်းယဝ်ႉဢိမ်ႇမႃးၼႆႉ ပႄႉၼႆႉ ၵႂႃႇႁႃၵိၼ်ယိူဝ်ႈၵိၼ်ယႃႈ။ ပေႃးပႄႉၼႆႉ ၶိုၼ်းပွၵ်ႈၶိုၼ်းမႃးႁႃၶွၵ်ႈၼႆၵေႃႈ ဝႃႈၽႅဝ်ၵႂႃႇတီႈပႃႇႁဵဝ်ႈ ပႄႉလႅၼ်ႈလႅၼ်ႈၶဝ်ႈၵႂႃႇ ယိုမ်းၵႂႃႇ ၵႂႃႇဢဝ်ၼူမ်းမၼ်းယဵတ်ႈပၼ်သိုပ်ႇ ဢၢႆႈၶေႃးတၵႃႉ ဢၢႆႈၶေႃးတၵႃႉ ၵိၼ်ၼူမ်းၼၼ်ႉၼႃႇ ၼူမ်းပႄႉၼႆႉၼႃႇ။ ၵူႈသူႇၸူဝ်ႈၸႄႈၸိူဝ်း မၼ်းလႆႈၵိၼ်ၼူမ်းပႄႉ ပိူၼ်ႈဝႃႈ ဝိုတ်ႉပႅတ်ႈၼၼ်ႉ ၼၼ်ႉပဵၼ်ဢပျၢတ်ႈတၢင်းၽိတ်းဢၼ်ၼၼ်ႉ လုၵ်ႈမၼ်းဝိုတ်ႉပႅတ်ႈၶဝ်ႈယုမ်ႇၼၼ်ႉ။ လုၵ်ႈဢွၼ်ႇၼၼ်ႉဝႃႈၼၼ်ႉ လုၵ်ႈၶဝ်ၼႆႉၵေႃႈယဝ်ႉၼႃႇ ယႃႇပေလႃႈလီႈႁဵတ်းႁွတ်ႈလူင်ၵၼ် ဢပျၢတ်ႈမၼ်းယႂ်ႇၼႃႇ ဢဝ်လုၵ်ႈဝိုတ်ႉၶဝ်ႈယုမ်ႇၼၼ်ႉ ပိူၼ်ႈဢဝ်ပႅတ်ႈၼႂ်းပႃႇႁဵဝ်ႈၵမ်းၼႆႉၼႃႇ။ ဢၵျူဝ်းၵျေးၸူး ဢၼ်မၼ်းသူင်ႇၸဝ်ႈပိတ်ႉၸေႇၵပုတ်ႉထႃႇ ၵႂႃႇၵႂႃႇမႃးမႃးၼၼ်ႉသမ်ႉ ပႄႉမႄႈၼၼ်ႉ ဢဝ်ၼမ်ႉၼူမ်း ဢဝ်ၼူမ်းမၼ်းၵႂႃႇယဵတ်ႈပၼ် ၸူဝ်ႈမၼ်းလႆႈၵိၼ်ၼမ်ႉၼူမ်းယူႇ ၵူႈဝၼ်းၵူႈဝၼ်းၼႆႉ။ ทีนี้เมื่อเศรษฐีนั้นพอสายมาก็ไปถามว่าเด็กนั้นตายหรือยัง ปรากฏว่าเด็กนั้นยังไม่ตาย มีคนเลี้ยงวัวเอาไปเลี้ยง มีคนเจ้าของเกวียนเอาไปเลี้ยง เศรษฐีนั้นก็จึงตามไปที่เจ้าของวัว ขอซื้อเอาเด็กคนนั้นมา ชายเลี้ยงวัว ชายเจ้าของเกวียนก็บอกไม่ขาย เด็กคนนี้มีบุญ ขนาดล้อเกวียนยังไม่ทับนะ เศรษฐีก็บอกว่า เอ้ย ขายให้เราเถอะ 1,000 กหาปณะ นายเจ้าของล้อเกวียนนั้นก็มาคิดว่า เออ เด็กคนนี้ถ้าตายเสียเราก็ไม่ได้เงินอะไร แต่ว่าขายให้เศรษฐีเสียเนี่ยได้เงินตั้ง 1,000 ก็เลยขายให้เศรษฐี เศรษฐีก็เอามาอีก แล้วหาอุบายที่จะฆ่าเด็กคนนี้ให้ตาย ก็จึงให้คนเอาเด็กคนนี้ไปทิ้งในป่าช้า ให้มันตายเองเนาะ ให้มันอดอาหารตายเอง อันนี้เป็นเพราะบาปอกุศลที่เอาลูกของตนเองทิ้งเข้าในสุมทุมพุ่มไม้นั่นเอง จึงได้มาสนองผลให้ได้รับถึงขนาดนี้ หลวงพ่อจึงบอกว่าพวกเราก็ระวังให้ดี อย่าไปเอาลูกไปทิ้งไปขว้างเนาะ กรรมเนี่ยมันวิบากมันเนี่ยมันใหญ่หลวงขนาดนี้ แต่ทีนี้บุญที่ได้อุปถัมภ์ได้เป็นสัตว์นำทางพระปัจเจกพุทธเจ้านั้น มาเมื่อเขาถูกเอาทิ้งในป่าช้า ไอ้โคตกะเนี่ยถูกเอาทิ้งในป่าช้า ถึงเวลานั้นคนเลี้ยงแพะไล่แพะผ่านป่าช้าไป ก็มีแพะแม่น้ำนมตัวหนึ่งเข้าไปเห็นไอ้โคตกะนี้ ก็จึงเอานมไปให้โคตกะนี้ดูดกินนะ พอไปหากินหญ้ามาค่ำจะกลับมาบ้าน ก็เข้าไปเอาน้ำนมไปให้โคตกะนี้ดูดกินก่อน อันนี้เพราะเป็นบุญกุศลที่ได้เป็นหมานำทางพระปัจเจกพุทธเจ้า ၽၢႆႇၼႆႉ ၵူၼ်းလဵင်ႉပႄႉသမ်ႉဝႃႈ ဝၼ်းလႂ်မၼ်းလႂ် ပေႃးၵဝ်ႁေႃႈပႄႉၵဝ်မႃးၽႅဝ်ၵၼ်ၼႆ ပႄႉမႄႈလူၺ်ႈလႅၼ်ႈၶဝ်ႈပႃႇႁဵဝ်ႈပႃႇၸႃႉၵႂႃႇ။ ပေႃးၵဝ်မိူဝ်းၶိုၼ်းႁေႃႈပႄႉမႃးၽႅဝ်ၵၼ်ၼႆ လႅၼ်ႈၶဝ်ႈပႃႇႁဵဝ်ႈပႃႇၸႃႉၵႂႃႇ မၼ်းမီးသင်ဢႃႈၼႆ ပေႃးပႄႉမၼ်းလႅၼ်ႈၶဝ်ႈပႃႇႁဵဝ်ႈၵႂႃႇ မၼ်းၶႂ်ႈႁေႃႈၸွမ်းၼႆ ၽိူဝ်ႇၵႂႃႇၶဝ်ႈလႄႈ ပႄႉမၼ်းၵေႃႈၵႂႃႇၼွၼ်းၼႆႉ ၼူမ်းမၼ်းယဵၼ်ပၼ် ၸိူဝ်းပၼ်ၶေႃးတၵႃႉ ၵိၼ်ၼူမ်းပႄႉၼႆႉ ဢၢႆႈလဵင်ႉပႄႉၼႆႉ မႃးဢလူဝ်းလူၼ်ႉၵေႃႈၼႆႉၼႆႉ မီးၵၢမ်ႇမီးမုၼ်ၼႆႉ ၵဵပ်းမိူဝ်းလဵင်ႉထႅင်ႈဢၼ်ၼၼ်ႉၼႃႇ ပေႃးၵဵပ်းမိူဝ်းလဵင်ႉ သထေးသမ်ႉတေထၢမ်ႁႃ တၢႆႁႃႉ ဢမ်ႇတၢႆႁႃႉ ၼႆ သမ်ႉယိၼ်းၶၢဝ်ႇဝႃႈ ဢၢႆႈလဵင်ႉပႄႉ ၵဵပ်းမိူဝ်းလဵင်ႉဢၼ်ၼၼ်ႉၼႃႇ ပႅတ်ႈဢႃႈ မၼ်းဢဝ်လုၵ်ႈမၼ်းၵႂႃႇမႃး ၵႃႈတၵေႃးၼၼ်ႉၼႃႇ ဢဝ်လုၵ်ႈမၼ်းဝိတ်ႉၶဝ်ႈယိူမ်းပႆႇပေႇ ပေႃးပႆႇပေႇ ဝၼ်းၼႆႉၵႂႃႇမႃး ၵႂႃႇမႃးတြႃးလူင်ဢၼ်ၼၼ်ႉ မၼ်းၼႃႇ ၸင်ႇၸွမ်းပႅတ်ႈ ၸွမ်းပႅတ်ႈၼႆလဵၵ်ႉၼႆ သထေးၵႂႃႇၸွမ်းသိုဝ်ႉထႅင်ႈဢႃႈၼႃႇ ပေႃးၸွမ်းသိုဝ်ႉဢဝ်ထႅင်ႈၼႆ ၼႆ သမ်ႉလႆႈမိူဝ်းၵႂႃႇ မိူဝ်ႈၼႆႉ ဢၢႆႈၶၢႆမႃးတင်းသွင်သၢမ်ပေႃႉ တင်းလင်ဢၼ်ၼၼ်ႉၼႃႇ ဢၢႆႈလဵင်ႉပႄႉၵေႃႈ ပေႃးတၢႆ ဢဝ်သုမ်းလၢႆလၢႆ ပေႃးတၢႆၼႆၵေႃႈ သင်ႇတေႃႇၶၢႆဢဝ်ႁေၼႆ ၶၢႆပၼ်သထေးၼႆႉ။ ทีนี้ชายเลี้ยงแพะก็เมื่อไล่แพะมาหากินนั้น ก็แปลกใจว่า เอ๊ะ แม่แพะตัวเนี้ยพอมาถึงป่าช้าก็วิ่งเข้าไปในป่าช้านะ พอไปกินหญ้ากลับมาก็วิ่งเข้าไปในป่าช้า ไปทำอะไรหนอ จึงตามเข้าไปดู ก็เห็นแม่แพะนั้นไปนอนเอานมให้ไอ้โคตกะนี่กินอยู่เนาะ ก็จึงมาบอกว่า โอ้ เด็กคนนี้ต้องมีกรรม มีกรรมดี มีบุญวาสนาเป็นแน่ ขนาดแพะยังเอานมมาให้กินนะ ก็จึงเอาเด็กคนนั้นมาเลี้ยงไว้ ฝ่ายเศรษฐีนั้นเมื่อหลังจากผ่านไป 2-3 วันก็ไปถามดู ให้คนใช้ไปถามดูว่าเด็กคนนั้นตายหรือยัง ก็ปรากฏว่าทราบข่าวว่ายังไม่ตาย มีคนเลี้ยงแพะเอาไปเลี้ยง ก็จึงไปขอซื้อเด็กคนนั้นคืนมาจากชายเลี้ยงแพะ ชายเลี้ยงแพะก็เหมือนคนอื่นๆ ในที่สุดก็ตัดสินใจขายเด็กคนนั้นให้เศรษฐีคืนมาอีก อันนี้เนื่องจากว่าวิบากกรรมที่ชายผู้นี้ นายโคตกะสมัยที่เป็นคนเอาลูกตัวเองทิ้งในป่านั่นเอง กรรมอันนี้ วิบากอันนี้ยังไม่สิ้นสุด ยังไม่จบสิ้นกัน ก็เลยจึงต้องมาเสวยผลรอบแล้วรอบเล่าอย่างนี้ จนถึงตอนที่ชายเลี้ยงแพะเอามาขายเนาะ ပေႃးသထေးသိုဝ်ႉလႆႈမိူဝ်းၵႂႃႇယဝ်ႉ သမ်ႉမိူဝ်းဝႃႈ ပေႃးဝႆႉမၼ်းၼႆႉ မၼ်းယႂ်ႇမႃး တီႈပႄႉၵိၼ်လုၵ်ႈၵေႃႈယဝ်ႉ ပေႃးဢမ်ႇတၢႆ ဢမ်ႇယဝ်ႉ ဢၢႆၼႆႉ သမ်ႉၼႆၼႃႇ သမ်ႉၸႂ်ႉၵူၼ်းဢဝ်ၵႂႃႇ ၵႂႃႇပိုတ်ႉတူၵ်းလၵ်းၵၢၼ်ႉလၢၼ်ႉၽႃလူင် ဢၼ်ၼႆႉၼႃႇ ဢဝ်ပိုတ်ႉတူၵ်းလၵ်းၵၢၼ်ႉလၢၼ်ႉၽႃလူင် ႁႂ်ႈမၼ်းတၢႆလႃႈၼႆ ၸႂ်ႉၵူၼ်းမၼ်းဢဝ်ၵႂႃႇ ၸီႉဢဝ်ၵႂႃႇ တီႈတွင်ႉလၢၼ်ႉၽႃ လၵ်းၵၢၼ်ႉလၢၼ်ႉၽႃလူင်ၼႃႇ မီးၵူၼ်းသၢၼ်သၢတ်ႇၵႂႃႇၸႃႉ တွၵ်ႇသၢတ်ႇလႅဝ်သၢတ်ႇၶဝ် မုင်ႈသုၼ်ႇၶဝ် သၢၼ်သၢတ်ႇၶဝ်ၼႆႉ ပေႃးဝိုဝ်ႉတူၵ်းၵၢမ်ႇၵႂႃႇ တူၵ်းၵႂႃႇၺႃးၼႂ်းသၢတ်ႇၼၼ်ႉ သမ်ႉတၢႆၵေႃႈ ဢီႈသင်တူၵ်းမႃးၼႂ်းၼႆႉ ၼႂ်းၵူၼ်းသၢၼ်သၢတ်ႇၼၼ်ႉ ၽိူဝ်ႇလွမ်တူၺ်း သမ်ႉပဵၼ်လုၵ်ႈဢွၼ်ႇလႅင်ၼၼ်ႉၵေႃႈၼႃႇ။ ပေႃးပဵၼ်လုၵ်ႈဢွၼ်ႇလႅင်ၼၼ်ႉၼႆၵေႃႈ ဢလူဝ်း လုၵ်ႈဢွၼ်ႇလႅင်ၵေႃႈၼႆႉ မီးၵၢမ်ႇမီးမုၼ်ၼႆႉ ဢၢႆႁူဝ်ၼႃႈ သၢၼ်သၢတ်ႇၼၼ်ႉၼမ် ဢဝ်မိုဝ်းႁဵတ်းလုၵ်ႈမၼ်း ၵဵပ်းမိုဝ်းၵႂႃႇၼႆႉ။ ทีนี้เมื่อกรรมยังไม่หมด วิบากกรรมยังไม่หมดอย่างนั้น เศรษฐีซื้อเด็กคนนี้กลับมาแล้ว ก็มีความคิดว่า เด็กคนนี้โตขึ้นเนี่ย มันจะต้องมาแย่งชิงสมบัตินะ ต้องมาเก่งกว่าลูกของเราเป็นแน่ ก็จึงหาวิธีที่จะฆ่าต่อไปอีก จึงให้คนใช้เอาไปโยนทิ้งหน้าผา คนใช้ก็เอาไปโยนทิ้งหน้าผา เมื่อเวลาขณะที่เอาไปโยนทิ้งหน้าผานั้น ด้านล่างของหน้าผานั้นมีคนสานเสื่อนะ มีคนสานเสื่อ เอาเสื่อเนี่ยกางมุงเป็นหลังคาไว้ แล้วก็นั่งจักตอกสานเสื่ออยู่ข้างล่าง พอคนใช้เศรษฐีเอาเด็กแดง เด็กโคตกะนี้โยนลงมา มันก็ตกบนเสื่อไม่ตายเนาะ ชายผู้จักไม้สานเสื่อก็มาได้ยินอย่างนั้นก็ เอ๊ะ อะไรตกมาบนหลังคา ก็ขึ้นไปดู ก็ปรากฏว่าเป็นเด็ก โอ้ เด็กคนนี้มีบุญแท้ ตกลงมาจากหน้าผานี่ยังไม่ตาย เพราะมันตกอยู่บนเสื่อ ก็จึงเอามาเลี้ยงไว้ ပေႃးႁဵတ်းၼၼ်ၼႃႇၼႆႉ မၼ်းၶိုၼ်းၵႂႃႇသိုဝ်ႉဢဝ်ထႅင်ႈဢၼ်ၼႆႉၼႃႇ။ ပေႃးမႆႈတၢႆယဝ်ႉၼႆႉ ၵႂႃႇသိုဝ်ႉမႃးထႅင်ႈၼႆႉ သိုဝ်ႉထႅင်ႈႁဵင်ၼိုင်ႈဢႃႈၼႃႇ။ ပေႃးသိုဝ်ႉၶိုၼ်းမႃးထႅင်ႈဢဝ်ၼႆႉ ၸင်ႇမႃးလဵင်ႉမၼ်းၼႆႉ ယႂ်ႇမႃးၼႂ်းၵူႈဝၼ်းၼႃႇ။ ၵမ်းၼႆႉ တေဝိတ်ႉပႅတ်ႈၵွၼ်ႇ ၸင်ႇယႂ်ႇမႃး ယႂ်ႇမႃး။ ပေႃးယႂ်ႇမႃးယဝ်ႉၼႆ ထိုင်တီႈႁိုဝ် ႁႂ်ႈမူတ်းတၢႆၼေႃႈၼႆ ထိုင်ဝၼ်းမၼ်းၶုၵ်းၸႂ်လႆႈဝႃႈ ၵဝ်တေၵႂႃႇၸူးၵူၼ်းၸဝ်ႈမေႃႈၼၼ်ႉ ပေႃးဝႃႈၶဝ်ၽဝ်မေႃႈၼႆ ၶဝ်ၽႆးၽဝ်ဝႆႉလႄႈ ဢၢႆၼႆႉၼႆႉ ဢၼ်ၼၼ်ႉၼၼ်ႉ ၵႂႃႇၸူးၸဝ်ႈမေႃႈ ၵႂႃႇလၢတ်ႈၼႄၸဝ်ႈမေႃႈ ၵဝ်မီးလုၵ်ႈဢွၼ်ႇၵေႃႉၼိုင်ႈ ဢမ်ႇလီ ၵူၺ်းၵႃႈ ပေႃးထိုင်ဝၼ်းသူ တေၽဝ်မေႃႈသူၼၼ်ႉ သႂ်ႇၽိုၼ်းသႂ်ႇသင်မၼ်းယဝ်ႉ တူဝ်တေၸုတ်ႇၽႆးယဝ်ႉၼႆ သူလၢတ်ႈၵဝ်မႃး ၵဝ်တေဢဝ်လုၵ်ႈဢွၼ်ႇၼၼ်ႉ ႁႂ်ႈလုၵ်ႈဢွၼ်ႇၼၼ်ႉမႃးၸူးသူ။ ပေႃးလုၵ်ႈဢွၼ်ႇမႃးၼႆ သူဢဝ်ယဵတ်ႉသႂ်ႇၼႂ်းပုင်း ၼႂ်းထၢင် ဢၼ်သူၽဝ်မေႃႈၼႆႉႁေၼႆႉ ၽႆးၽဝ်ဝႆႉလႄႈ ဢူတ်းတိၵ်း ဢိုတ်းပႅတ်ႈႁေ ႁႂ်ႈတၢႆယဝ်ႉ ဢၼ်သူၽဝ်မေႃႈႁေၼႆႉ။ ဢၢႆၽဝ်မေႃႈသမ်ႉမႃး ဢမ်ႇႁဵတ်းၶႃႈ ဝူၼ်ႉယႂ်ႇၵၢမ်ႇယႂ်ႇၼႃႇလူး ၵူၼ်းၼႆႉၼႆႉ။ ဢလူဝ်း ၵေႃႈပၼ်မႃး 1000 ၶႃႈ သမ်ႉမႃးမႆႈၼႃႇ ဢၢႆသမ်ႉမႃး ၵေႃႈလႆႈငိုၼ်း 1000 ၵေႃႈယဝ်ႉဢႃႈ ၼႆႉ ငိုၼ်း 1000 လႆႈၵေႃႈလႆႈယူႇၶႃႈ ၼႆၵမ်းၼႆႉ။ ပေႃးၼၼ်ၼႃႇ မႃးထိုင်မႃးဝၼ်းပိူၼ်ႈၽဝ်မေႃႈၼၼ်ႉၼႆႉ ၵူၼ်းၽဝ်မေႃႈၼၼ်ႉ မွၵ်ႇလၢတ်ႈမႃးသထေးၼႃႇ ၽဝ်ၶႃႈယဝ်ႉ မိူဝ်ႈၼႆႉ တေၸုတ်ႇတေၽဝ်ၶႃႈယဝ်ႉ ၼႆ မၼ်းၵေႃႈႁဵတ်းလိၵ်ႈၵွၼ်ႇႁေ သႂ်ႇၼႂ်းမိုဝ်းဢၼ်ၼၼ်ႉၼႆႉ ပေႃးၵေႃႉဢၼ်ပႃးလိၵ်ႈၼႆႉ ႁွတ်ႈၽႅဝ်မႃးတီႈသူ မၼ်းမေႃလိၵ်ႈၼႃႇ သူဢဝ်ၺွပ်းမႃးတိတ်းမတ်ႉမိုဝ်းယဝ်ႉ ယဵတ်ႉၼႂ်းထၢင်ၽဝ်မေႃႈသူ ၽႆးၽဝ်ဝႅတ်ႉလေႃးၵၼ်တင်းမေႃႈသူတႃႉ ၼႆၼႃႇ။ ႁဵတ်းလိၵ်ႈၵွၼ်ႇပၼ်ၼႆႉ ဢၸၢႆးဢိူၺ်း ဢၼ်ၶေႃးတၵႃႉလုၵ်ႈၼႆႉ ဢေႃႈၶႃႈၼႆႉ မႃးဢဝ်လိၵ်ႈၵွၼ်ႇၼႆႉ ၵႂႃႇသူင်ႇတီႈၵူၼ်းၽဝ်မေႃႈလူးၼႆႉ မၼ်းႁူႉလုၵ်ႈဢွၼ်ႇၼႃႇၼႃႇ။ တိုၵ်ႉလႅၼ်ႈၸၢင်ႈတေႃႇမၢၵ်ႇၶၢင်ႇမၢၵ်ႇလိမ်းၼႆႉၼႃႇ မၼ်းၵေႃႈပႃးလိၵ်ႈၵွၼ်ႇၼၼ်ႉၵႂႃႇ ဢၼ်လဵဝ်ၵၼ်လႄႈ လုၵ်ႈသထေးၼၼ်ႉ သမ်ႉၵႂႃႇတေႃႇမၢၵ်ႇၼိမ်းဢႃႈ ၵမ်းၼႆႉၼႃႇ ၵႂႃႇတေႃႇမၢၵ်ႇၼိမ်း ၵႂႃႇတေႃႇမၢၵ်ႇၼိမ်း သမ်ႉသုမ်းဢႃႈ မၼ်းပွင်ၵႂႃႇပီးၵႂႃႇလႄႈၼႆႉ ၵေႃႈလႆႈၵႂႃႇသူင်ႇလိၵ်ႈတီႈၵူၼ်းၽဝ်ထၢၼ်ႇၼႆႉ ပီးယႃႇပေၵႂႃႇ ၵဝ်လႆႈၵေႃႈၵႂႃႇ ပေႃးၵဝ်တေႃႇမၢၵ်ႇၼိမ်းသုမ်းဢႃႈ တေႃႇမၢၵ်ႇၼိမ်းပၼ်ၵဝ်ၼႆႉ ၼၼ်ႉ ဢၢႆလုၵ်ႈသထေးၸိူဝ်းမၼ်းၼၼ်ႉၼႃႇ မၼ်းၵေႃႈလဵၵ်ႉပၼ် ဢၼ်ၼၼ်ႉ ဢၼ်ၼွင်ႉမၼ်း လုၵ်ႈသထေးၼၼ်ႉၼႆႉ ၵႂႃႇတေႃႇမၢၵ်ႇၼိမ်းတၢင်ၼွင်ႉမၼ်းၼၼ်ႉၼႃႇ ဢၢႆလုၵ်ႈသထေးၼၼ်ႉၼႃႇ ပႃးဢဝ်လိၵ်ႈႁေၵႂႃႇၽႅဝ် ပေႃးၵႂႃႇၽႅဝ်ၼႆ ၵူၼ်းၽဝ်ထၢၼ်ႇ ၽဝ်မေႃႈၸိူဝ်းၼႆႉ မႃးတိၼ်မတ်ႉမိုဝ်းႁေ ဢဝ်ယဵတ်ႉၶဝ်ႈၼႂ်းထၢင်ထၢၼ်ႇ ၼႂ်းထၢင်မေႃႈလူင်ၶဝ်ႁေ ဢူတ်းႁေ ၽႆးၽဝ်ပႅတ်ႈ။ ทีนี้ เมื่อพยายามจะฆ่าอย่างไรก็ไม่ตาย ในที่สุดก็ไปขอซื้อนะ กลับมาจากคนสานเสื่อด้วยเงิน 1,000 ทำนองเดียวกัน เอามาเลี้ยงไว้ ทีนี้ฆ่าก็ไม่ตายแล้ว โตก็โตมากแล้ว ทำยังไงดี ในที่สุดก็จึงออกอุบายว่า ให้คนเผาหม้อ คนปั้นหม้อนะ จะให้คนปั้นหม้อเนี่ยเผา จึงไปตกลงกับคนปั้นหม้อว่า เรามีเด็กคนหนึ่งมันไม่ดีนะ อยากจะฆ่าให้ตาย ขอให้ท่านจงเอาเผาไปรวมกับหม้อของท่าน เวลาท่านเผาหม้อ ถ้าหากว่าท่านพร้อมจะเผาแล้วก็ขอให้บอกเรา จากนั้นเมื่อผ่านมาไม่หลายวัน ชายผู้ที่ปั้นหม้อก็จึงมีหนังสือไปบอกให้เศรษฐีว่า บัดนี้พร้อมแล้วที่จะเผาหม้อ เศรษฐีก็บอกว่า ถ้าพร้อมเผาหม้อก็บอกมา เราจะจัดการ เมื่อจัดการส่งเด็กคนนี้ไปให้เผา ทีนี้จากนั้นเมื่อชายเผาหม้อมาบอกอย่างนั้นแล้ว ก็เศรษฐีก็จึงเขียนหนังสือ แล้วให้นายโคตกะ ซึ่งตอนนั้นเป็นเด็กโตแล้ว วิ่งเล่นได้ เล่นสะบ้า เล่นอะไรได้ละ ให้เอาจดหมายนี้ไปให้ ၶျၢင်ႉပၼ်ႉမေႃႉ ၼႃႇ။ นายโคตกะนี่มันยังไม่รู้หนังสือ ไม่รู้ว่าหนังสือนั้น จดหมายนั่นน่ะ คือจดหมายให้จับตัวเองมัดเผาไปกับหม้อ แต่ทีนี้พอได้จดหมายแล้วก็วิ่งไปผ่านพวกที่กำลังเล่นสะบ้าอยู่ พอดีลูกเศรษฐีผู้เป็นน้องนะ ผู้เป็นเหมือนน้องของนายโคตกะเนี่ย กำลังเล่นสะบ้าอยู่ แล้วก็เล่นสะบ้าเสียนะ เสียแพ้พนัน เมื่อแพ้พนันอย่างนั้น เมื่อเห็นนายโคตกะก็จึงถามนายโคตกะว่าจะไปไหน นายโคตกะก็ว่าจะเอาจดหมายนี้ไปให้ช่างปั้นหม้อ ลูกเศรษฐีก็บอกว่า เออ อย่าเอาไปเลย เธอเล่นสะบ้าแทนเราหน่อย ช่วยเราหน่อยนะ เราแพ้เขา เราจะเอาไปให้ช่างปั้นหม้อแทน ลูกเศรษฐีนั้นก็เลยเอาจดหมายวิ่งมาหาช่างปั้นหม้อ ช่างปั้นหม้อก็จับลูกเศรษฐีมัดใส่ลงไปในเตาเผาหม้อเผา ลูกเศรษฐีนั้นตายไป ပေႃးႁဵတ်းၼၼ်ၼႆ ၼႂ်းတၢင်းၶမ်ႈမႃးၼႆႉ ဢၢႆႈၶေႃးတၵႃႉၼႆႉ ပႃးတင်းထူင်မၢၵ်ႇၼႆႉ မႄႈမိူဝ်းၵႂႃႇၼႆႉ ပႂ်ႉၼွင်ႉမၼ်းမႃး မိူဝ်းၵႂႃႇ ပေႃးမိူဝ်းၽႅဝ်ၵႂႃႇတီႈႁိူၼ်း ၸႃႉထႅင်ႈဝႃႈ ဢလူဝ်း ၵဝ်ၸၢႆးမိူဝ်းသူင်ႇၼိုင်ႈ မၼ်းၵႂႃႇႁႃၼႆႉၼႆႉ မၼ်းပေႃႇၶိုၼ်ႈမႃးလႃႇၼႆ ၵႂႃႇၶႃႈ ပေႃးၵႂႃႇၼႆ ဢၢႆႈၼွင်ႉသမ်ႉမႃး တေႃႇမၢၵ်ႇၼိမ်းၸူမ်းဝႃႈသမ်ႉ မၼ်းဝႃႈ ၵဝ်တေၵႂႃႇသူင်ႇလိၵ်ႈ ပီႈၵေႃႈ တေႃႇမၢၵ်ႇၼိမ်းပၼ်ၵဝ်ၼႆ ၵဝ်ၵႂႃႇတေႃႇမၢၵ်ႇၼိမ်းပၼ်မၼ်း ဢၢႆႈၼွင်ႉၵေႃႈ ၵႂႃႇသူင်ႇၶႃႈ ဝႃႈၼႆၵေႃႈ သထေးဝႃႈ ပိၼ်ႈတႃၶၢႆ ဢဝ်တူၵ်းတၢင်ႇၵႂႃႇယဝ်ႉၼႆၼႃႇ၊ ပိၼ်ႈတႃၶၢႆ ဢဝ်တူၵ်းတၢင်ႇၵႂႃႇၼႆ တူမ်းၼႃႈတူမ်းတႃ မႆႈၼင်ႇႁႆႈ ဢမ်ႇယၢင်ႇႁႆႈယဝ်ႉ။ ဢိူဝ်ႈ ၵွမ်ႉတၢႆ ဢၢႆႈၶေႃးတၵႃႉၼႆႉ တေႁိုဝ်ၼေႃႈၼႆ ယႂ်ႇမႃးတီႈၵမ်းၼႆႉၼႃႇ၊ တေႃႇပေႃးပဵၼ်မၢဝ်ႇႁၢႆႉၵႂႃႇၼႆၼႃႇ၊ ယႂ်ႇမႃးတီႈၼႆႈ ၸၢမ်းဢဝ်တၢႆ ဝၼ်းလႂ်ၵေႃႈ ဢမ်ႇဢဝ်တၢႆလႆႈၼႆ။ ဢၼ်ဢမ်ႇဢဝ်တၢႆမၼ်းလႆႈၼၼ်ႉ ပဵၼ်ဢၵျူဝ်းၵျေးၸူးသင်လႃႇၼႃႇ၊ ဢၵျူဝ်းၵျေးၸူး ဢၼ်မၼ်းႁႄႉၵင်ႈပၼ် ဢႃႇယုဢသၢၵ်ႈ ၸဝ်ႈပိတ်ႉၸေၵပုတ်ႉထႃႉ။ ပေႃးတေၵႂႃႇမႃး ယႃႇႁႂ်ႈၸဝ်ႈပိတ်ႉၸေၵပုတ်ႉထႃႉ လႆႈႁူပ်ႉၽေး၊ ပေႃးမိူဝ်းၼႆၵေႃႈ ယႃႇႁႂ်ႈႁူပ်ႉထူပ်းၽေး တေၸွမ်းႁဝ်ႇ ၸွမ်းယွမ်ႇ ၸွမ်းယုမ်း ၸွမ်းသွၵ်ႈပၼ် ၸွမ်းယွမ်ႇ ၸွမ်းယုမ်း ၵူဝ်ငဝ်ႈ ၵူဝ်ငူး ၵူဝ်သိူဝ် ၵူဝ်မီ ၸိူဝ်းၼၼ်ႉၼႆႉ မႃၼၼ်ႉ ၸွမ်းႁဝ်ႇပၼ်ၼၼ်ႉ ဢၵျူဝ်းၵျေးၸူးၼၼ်ႉ ၸွမ်းၵဵပ်းသေ ႁႄႉၵင်ႈမၼ်းၼႃႇ။ ဢၼ်မၼ်းၼၼ်ႉလႆႈမႃး ဢဝ်ပိူၼ်ႈဝိုတ်ႉပႅတ်ႈ ဝိုတ်ႉပႅတ်ႈမၼ်း ၼႂ်းလိၵ်ႈၼၼ်ႉၼႃႇ ဢၵျူဝ်းၵျေးၸူး ၽွၼ်းၸႃႉလူင်မၼ်း ဢၼ်မၼ်းဢဝ်လုၵ်ႈမၼ်း ၵမ်ႇၽၢတ်ႇၶဝ်ႈယုမ်းပႅတ်ႈၼႆႉ ၵၢမ်ႇဢၼ်ၼၼ်ႉၼၼ်ႉ ၸွမ်းသူင်ႇပၼ်ၼၼ်ႉတႄႉတႄႉၼႆႉ။ ทีนี้เมื่อรอน้องชายไม่กลับมาสักที มันก็เลยสะพายเอาถุงสะบ้ากลับมาที่บ้านเศรษฐี เศรษฐีพอเห็นหน้าก็บอก โอ้ นี่ ใช้ให้เอาจดหมายไปให้คนปั้นหม้อ ทำไมไม่ไปล่ะ ไอ้โคตกะนี้ก็เลยเล่าให้เศรษฐีฟังว่า ก็ผมจะเอาจดหมายไปให้ แต่ว่าน้องเนี่ยเจอผมแล้วเขาเล่นสะบ้าแพ้ ให้ผมเล่นแทน น้องเขาเอาจดหมายไปส่งให้ชายปั้นหม้อแทน เศรษฐีได้ยินดังนั้นก็ตีลังกาตกเก้าอี้ไปเลยด้วยความเสียใจนะ เพราะลูกตัวเองอ่ะตายแล้วนะ ว่า โอ้ เจ้าโคตกะเนี่ย ฆ่ายังไงก็ไม่ตาย ทำยังไงก็ไม่ตาย ทำยังไงดีเนาะ ตอนนั้นก็โตเป็นหนุ่มขึ้นมาละ อันนี้เพราะกุศลที่ได้เป็น ตอนที่เป็นหมา ได้คอยเฝ้าระแวดระวังกันภัย กันเสือ กันหมี กันงู กันสัตว์ร้าย ให้แก่พระปัจเจกพุทธเจ้า ใครพยายามฆ่ายังไงก็จึงไม่ตาย อันนี้เป็นบุญ วิบากแห่งกุศลผลบุญ ส่วนที่ต้องถูกเอาไปทิ้ง ไปพยายามฆ่าอยู่ตลอดเวลานั้นก็เป็นบาปอกุศล ที่เอาลูกของตัวเองโยนทิ้งเข้าไปในพุ่มไม้นะ จึงตามติดมาใช้ไม่รู้จักแล้วอย่างนั้น ပေႃးၼၼ် ႁဵတ်းႁႂ်ႈၵွၼ်ႇတၢႆပဵၼ်မၢဝ်ႇႁၢႆႉဢၼ်မႃးၼႆႉ မၼ်းၼင်ႇဝႃႈ ၵဝ်တေၸႂ်ႉၵူၼ်းႁဵတ်းႁူင်းငၢၼ်းၵဝ် ဢၼ်မီးတီႈဝၢၼ်ႈၵႃႇမႃႉၼၼ်ႉၼႆႉ ႁႅမ်တၢႆပႅတ်ႈလုၵ်ႈၵေႃႈ ၼႆ လုၵ်ႈၵဝ်ၵေႃႈလႆႈတၢႆယွၼ်ႉမၼ်းယဝ်ႉၼႆ မီးၸႂ်ဝႆႉၸိုင် ပတိၶၢတ်ႈၶွင်မၼ်းၸိူင်ႉၼၼ်။ ဢပျၢတ်ႈတၢင်းၽိတ်း ဢၼ်မၼ်းဢဝ်လုၵ်ႈမၼ်းဝိုတ်ႉၶဝ်ႈယူႇ မၼ်းပႆႇၸွမ်းတီႈပိူၼ်ႈၼႆၸိုင် ႁွတ်ႈၽႅဝ်မႃးၼႆ ၸင်ႇႁဵတ်းလိၵ်ႈၵၼ်ပၼ်ၼႆဝႃႈ သူင်ႇၵႂႃႇတီႈဝၢၼ်ႈၵႃႇမႃႉ ၵူၼ်းႁဵတ်းၵၢၼ်ၵဝ်ၵူႈၵေႃႉ ပေႃးဝႃႈႁပ်ႉလႆႈလိၵ်ႈ လုၵ်ႈၵွၼ်ႇၵွၼ်ႇဢဝ်လိၵ်ႈမႃးၼႆၼႆ ယွၼ်းဝႃႈ ႁႅမ်တၢႆပႅတ်ႈႁေ ယႃႇပေဝႆႉ ဢဝ်သိမ်းပႅတ်ႈ သႅမ်ႈသႅမ်ႈ မၼ်းပၼ်လိၵ်ႈၵႂႃႇၼႆၼႃႇ သႂ်ႇထူင်မၼ်းၼႆႉ ဢၸၢႆးမၼ်းသမ်ႉမေႃလိၵ်ႈလူး။ ပေႃးၼႆၵေႃႈ မၼ်းၵေႃႈၸင်ႇ ၸူမ်းၸူမ်းသိူဝ်းသိူဝ်းႁေ ႁပ်ႉဢဝ်လိၵ်ႈႁေ မႃႉၵေႃႈဢမ်ႇလႆႈၶီႇပႆ လႄႈၼင်ႇမိူဝ်းၽႅဝ်မိူဝ်းဝၢၼ်ႈၵႃႇမႃႉ မိူဝ်းၽႅဝ်ဝၢၼ်ႈၵႃႇမႃႉ ႁႂ်ႈမီးသထေးလူင်ၵႃႇမႃႉသထေးၼႃႇ ႁႂ်ႈမီးသထေးၵေႃႈ မိူဝ်းၽႅဝ်ႁိူၼ်း မိူဝ်းထၢမ်မႃး ႁူင်းငၢၼ်းပေႃႈႁဝ်းၶႃႈ မီးၵႃႈလႂ်ၶႃႈ ႁူင်းငၢၼ်းၼႃႇ သထေးလူင်ၵေႃးသမ်ႇပီႇ ဢၼ်ဝႃႈၶႃႈ ၼႆႉ ဢေႃႈ မႂ်းယူႇၵေႃးသမ်ႇပီႇ ယူႇၵေႃးသမ်ႇပီႇၼႂ်းဝဵင်းၶႃႈ ၼႆႉ မႂ်းၵႂႃႇသူင်ႇ ၵႂႃႇသူင်ႇလိၵ်ႈၶႃႈ ဢလူဝ်း သထေးဢူႈသူၼၼ်ႉ မႂ်းယိင်း ပေႃး ပေႃးမၼ်းပဵၼ်ဢူႈမႂ်းၼႆ ႁဝ်းပဵၼ်ပီႈၼွင်ႉတႆးၵေႃႉၵၼ် တႆးသဵၵ်ႈၵၼ် လိုဝ်ႈႁိူဝ်ႉလိုဝ်ႈၸႂ်မႃး ႁဵတ်းၵိၼ်ၶဝ်ႈၼွၼ်းဝၢၼ်း ႁဵတ်းၵႆၵႂႃႇ မၼ်းၵႆယၢင်ႇမဵဝ်းၵၼ်ၼၼ်ႉၵူၺ်းၼႆ ၼႆႉ ၼၼ်ႉၼႃႇမႃး။ ပေႃးၼႆၵေႃႈ မၼ်းၸူမ်းၸူမ်းၸိူဝ်းၸိူဝ်းႁေၼႆ မိူဝ်ႈၵိုတ်းလိုဝ်ႈၵၼ်ၼၼ်ႉ လုၵ်ႈယိင်းသထေးၵေႃႈ ဝၢၼ်ႈမီးၵႂႃႇမႃး ႁႂ်ႈမီးလုၵ်ႈယိင်းၼၢင်းသၢဝ်ၵေႃႉၼိုင်ႈၵမ်းၼႆႉ ၼၢင်းသၢဝ်သထေးၼၼ်ႉ ၸႂ်ႉၵူၼ်းမၼ်း ၵႂႃႇႁႃသိုဝ်ႉမွၵ်ႇမႃး မႃးတၢင်းႁိူၼ်းဢူႈၶဝ် ပေႃးမႃးၼႆ မႃး ဢေး ၼႆႉမႃး ႁဵတ်းဝေႇယႃႇဝဵတ်ႉၸႃႉ ဢၢႆလုၵ်ႈသထေးၵေႃႈ သမ်ႉပဵၼ်လုၵ်ႈသထေးၵေႃႈ ၵႂႃႇႁွတ်ႈၸွမ်းမႃးယဝ်ႉၼႆ မႃး ႁဵတ်းဝေႇယႃႇဝဵတ်ႉၸႃႉ တဵၵ်းပၼ်ၼမ်ႉသုၵ်ႈမိုဝ်း သုၵ်ႈတိၼ် သုၵ်ႈၼႃႈ သုၵ်ႈတႃမၼ်း မၼ်းၵိၼ်ၶဝ်ႈႁိူဝ်ႉၼႃႇ ႁႂ်ႈၵိၼ်ၶဝ်ႈ ႁႂ်ႈၼွၼ်းဝၼ်း ပေႃးၸူဝ်ႈၸူဝ်ႈ ႁႂ်ႈမိူဝ်းသူင်ႇလိူဝ်ၵႃႈတီႈ ႁူင်းငၢၼ်းလူင်သထေးၵေႃႈ သမ်ႉပီႈ ၼႆႉ ၼႆႉ ဢီႈၼၼ်ႉ ၵူၺ်းမႃးႁဵတ်းဝေႇယႃႇဝဵတ်ႉၸႃႉ ထႅမ်ၼမ်ႉႁေ တမ်းၼမ်ႉႁေ ၼမ်ႉသုၵ်ႈတိၼ်သုၵ်ႈမိုဝ်းႁေ တမ်းၶဝ်ႈတမ်းၽၵ်းလဵင်ႉႁေ လၢင်ႉမေႃႈလၢင်ႉဝၢၼ်ႇ လၢင်ႉသင်ယဝ်ႉၼႆ ၸင်ႇႁႂ်ႈၵႂႃႇသိုဝ်ႉမွၵ်ႇမိူဝ်းၼႆႉ ပေႃးၵႂႃႇႁႂ်ႈၼၼ်ၼႆ မၼ်းၵေႃႈၵိၼ်ယဝ်ႉၼွၼ်း မႃးၵိၼ်ယဝ်ႉ ႁိူဝ်ႉၵေႃႈႁိူဝ်ႉၼႃႇ ဢမ်ႇလႆႈၶီႇမႃႉၶီႇသင် ၶီႇလူတ်ႉၶီႇၵႃး ၸိူင်ႉမိူဝ်ႈလဵဝ်ၼႆႉၼႃႇ ၼွၼ်းၼႆႉ ပေႃးၼွၼ်းဢဝ်ၼႆၵေႃႈ ဢီႈၼၼ်ႉၼႃႇ သိုဝ်ႉမွၵ်ႇႁႂ်ႈမိူဝ်းၵႂႃႇ။ ทีนี้ เศรษฐีก็ยังไม่หายแค้นเนาะ พยายามจะฆ่าไอ้โคตกะนี่ให้ตาย โคตกะตอนนี้เป็นหนุ่มละ ก็จึงมีออกอุบายว่าจะส่งไปที่โรงงานนะ โรงงานที่อยู่ในชนบทคามะ ทีนี้เมื่อเป็นอย่างนั้นจึงเขียนจดหมาย เขียนจดหมายว่า ชาวคามะทั้งหลาย ผู้คนงานทั้งหลาย เมื่อชายหนุ่มคนนี้มาแล้ว ขอจงช่วยกันฆ่าให้ตาย แล้วเอาซ่อนให้ดี อย่าให้ใครรู้ใครเห็น เขียนจดหมายอย่างนั้น ใส่ถุงใส่ซองให้นายโคตกะนี้ไป นายโคตกะนี้ก็รับถุงด้วยความยินดีว่าเศรษฐีใช้งาน ก็จึงเดินไปยังเมืองในคามะประเทศอันนั้น เมื่อเดินไปถึงคามะ ก็ไปเจอกับเศรษฐีเมืองคามะ เศรษฐีเมืองคามะก็ถามว่ามาทำอะไรหรือ บอกว่าจะเอาหนังสือมาส่งให้คนงานที่โรงงานของเศรษฐีเมืองโกสัมพี เศรษฐีคนนั้นก็ถามว่าเป็นอะไรกับเศรษฐีโกสัมพีเหรอ ก็ว่าเป็นลูกเลี้ยง โอ้ เป็นลูกเศรษฐีเหรอ ถ้างั้นอย่าเพิ่งไปเลย พักผ่อนก่อนให้หายเหนื่อย พอบอกอย่างนั้น นายโคตกะนี่ก็เลยขึ้นไปพักผ่อนที่บ้านเศรษฐี ในขณะเดียวกันนั้น นางเศรษฐีคนนี้มีลูกสาวคนหนึ่ง ลูกสาวคนนี้ก็อยากได้ดอกไม้ จึงให้คนไปซื้อดอกไม้ คนไปซื้อ เด็กที่จะไปซื้อดอกไม้นั้น ผ่านไป เศรษฐีเห็นก็บอกว่า เออ อันเนี้ยเป็นลูกเศรษฐีเมืองโกสัมพี ผ่านมาเหน็ดเหนื่อยนะ เดินทางไกล เธอจงไปช่วยตักน้ำ หาข้าวหาน้ำให้กิน คอยดูแลให้ด้วย นางนั่นก็ไปตักน้ำตักท่า ล้างเท้าล้างมือ หาอาหารให้กิน พอหาอาหารให้กินเสร็จแล้ว นายโคตกะนี่ด้วยความเหนื่อยอ่อนก็เลยหลับเพลียหลับไป แล้วนางนั้นก็ไปซื้อดอกไม้ ပေႃးမၼ်းသိုဝ်ႉမွၵ်ႇဝႆႉ မိူဝ်းၵႂႃႇယဝ်ႉၼႆ ၼၢင်းသၢဝ်သထေးဝႃႈ ဢလူဝ်း မိူဝ်းၵႂႃႇႁဵတ်းသင် တင်းၼႂ်းႁႃလၢႆၼႆႉ ၶိင်ႇမႃး ဝိုၼ်ႉမႃးၼႆႉၼႆ ၵူႈၼႂ်ၼႆႉ မိူဝ်းၵႂႃႇ မိူဝ်းၵိုတ်းႁိုင်ဢႃႈ ၼႆႉ မိူဝ်ႈၼႆႉ မိူဝ်းဢမ်ႇၵိုတ်းႁိုင်ဢႃႈ မၼ်းမီးလွင်ႈသင်သင်သင်ၼႆ ပွင်ႇထႃႈမၼ်းဝႃႈ ၸဝ်ႈမႄႈၼၢင်းသထေးဢိူၺ်း ၼႆႉ ယႃႇပေပွင်ႇပေထႃႈၶႃႈၼႆႉ လုၵ်ႈၸၢႆးသထေးၵေႃႈ သမ်ႉၽီမႃးသူင်ႇလိၵ်ႈ မႃးမီးယူႇႁိူၼ်းပေႃႈႁဝ်းၶႃႈလႄႈ ၶႃႈၵေႃႈ ၵူဝ်မိူဝ်းဝူၺ်ႇယႃႇဝေႇၸႃႇ ၼမ်ႉလဵင်ႉၶဝ်ႈလဵင်ႉၽၵ်း တမ်းၼမ်ႉဢုၼ်ႇၼမ်ႉၵၼ်ႈမၼ်း ဢူၺ်းယဝ်ႉၼႆ ယဝ်ႉႁႂ်ႈၶႃႈၸင်ႇၵႂႃႇ ႁႂ်ႈသိုဝ်ႉမွၵ်ႇႁႂ်ႈမႃးၶႃႈၼႆ ၸွင်ႇတႄႉႁႂ်ႈဢေႇတႄႉၼႆ ပေႃးတႄႉၵႂႃႇႁႃမိူဝ်းတူၺ်းၼႆ ႁၢင်ႈလီဝႆႉၼႆ ၵႂႃႇႁႃမိူဝ်းတူၺ်း ပေႃးမိူဝ်းတူၺ်းၼႆၵေႃႈ ၶေႃးတၵႃႉၼွၼ်းလပ်းဝႆႉၼႃႇ ပေႃးၼွၼ်းလပ်းဢႃႈ မီးလိၵ်ႈၼႂ်းထူင်ဢၼ်ၼၼ်ႉ ဢီႈၼၼ်ႉၼႆႉ မိူဝ်းၸၼ်တူၺ်းလိၵ်ႈဢၼ်ၼၼ်ႉၼႃႇ မိူဝ်းၸၼ်တူၺ်းလိၵ်ႈမႃးႁေႃးတူၺ်းဝႃႈ ပေႃးႁပ်ႉလႆႈလိၵ်ႈၼႆႉ ႁႅမ်တၢႆပႅတ်ႈႁေၼႆဝႃႈၼၼ်ႉၼႃႇ။ ပေႃးၼၼ်ၼႃႇၼႆၵေႃႈ မၼ်းၼင်ႇမႃးတႅမ်ႈလိၵ်ႈထႅင်ႈၼႃႇ ပေႃးႁပ်ႉႁၼ်လိၵ်ႈၼႆႉယဝ်ႉ ၼင်ႇၼင်ႇလုၵ်ႈယိင်းၵေႃႈ သင်ၵၢမ်ႇမီးၵႃႈၼၼ်ႉ ၶႅၼ်းတေဢဝ်တႅင်ႇငၢၼ်းပၼ်ၵၼ် မႃႉသဵင်ႈလၢႆတူဝ် ၸၢင်ႉသဵင်ႈလၢႆတူဝ် ဝူဝ်းပႄႉသဵင်ႈလၢႆတူဝ်ၼႆၵေႃႈ ငိုၼ်းၶမ်းသဵင်ႈၵႃႈႁိုဝ် သူၸင်ႇႁဵတ်းသၢႆမၢႆၸရၢင်းႁႂ်ႈတၢင်ႇမႃးတႃႉ ဝႃႈၼႆၼႆႉၼႃႇ။ ဢီႈၼၼ်ႉ မီးတႅမ်ႈလိၵ်ႈယဵတ်ႈၼႂ်းထူင်မၼ်းၼႃႇ ဢၵျူဝ်းၵျေးၸူး ဢၼ်မၼ်းလႆႈႁဵတ်း ဝေႇယႃႇဝိၸႃႉ ၸဝ်ႈပတိၵပုတ်ႉထႃႉ ၸဝ်ႈထွတ်ႈၸဝ်ႈမျၢတ်ႈမၼ်း ၸွမ်းသူင်ႇပၼ်မၼ်း။ ทีนี้ เมื่อนางผู้เป็นคนรับใช้ของลูกสาวเศรษฐีกลับคืนมา ซื้อดอกไม้กลับคืนมาแล้ว ลูกสาวเศรษฐีก็ด่าว่า ไปทำไมตั้งนานเนาะ ไปทำไมตั้งนาน ถึงกลับมาเอาป่านนี้ นางผู้เป็นคนรับใช้นั่นก็บอกว่า ก็ มัวไปคอยรับใช้ลูกของเศรษฐีโกสัมพีอยู่ พ่อของนางใช้ให้เราไปรับใช้ คอยตักน้ำ ต้มน้ำ ล้างเท้าล้างมือ อาบน้ำ หาอาหารให้กินอยู่ เลยเสียเวลานานหน่อย จริงหรือ ลูกสาวเศรษฐีก็ถาม จริงสิ งั้นเราพากันไปดู ลูกสาวเศรษฐีนั้นก็ตามคนใช้ไปดู เห็นนายโคตกะ ซึ่งก็รูปหล่อเนาะ ก็เกิดความชอบใจนะ รักใคร่ เดินเข้าไปใกล้ๆ แล้วก็ไปค้นดูเห็นมีจดหมายอยู่ในถุง จดหมายนั้นเขียนว่า ถ้ามาถึงแล้วให้จับฆ่าเสีย นางเห็นอย่างนั้น ก็ด้วยความที่ปฏิพัทธ์รักใคร่ก็เลยเอาจดหมายนั้นมาเขียนใหม่นะ ว่าถ้าหากว่ามาถึงเมืองคามะวาสีนี่แล้วก็ให้จัดการแต่งงานกับลูกสาวของเศรษฐี จะเสียช้างม้าเงินทองเท่าไหร่ก็ขอให้จดไว้บอกมานะ แก้จดหมายเสร็จแล้วก็เอาใส่ในถุง ในย่าม ทิ้งไว้ เอาจดหมายที่ให้ฆ่านั้นทิ้งไปเสีย อย่างนี้ ပေႃးႁဵတ်းၼၼ်ယဝ်ႉၼႆၵေႃႈ မၼ်းၵေႃႈ မၼ်းၼွၼ်းတိုၼ်ႇမႃး ဢဝ်လိၵ်ႈမိူဝ်းသူင်ႇၽႅဝ်ၵႂႃႇတီႈႁူင်းငၢၼ်းၶွင်တီႈပေႃႈၶဝ် ႁူင်းငၢၼ်းၶွင်ပေႃႈၶဝ် သထေးၵေႃးသမ်ႇၽီႇၼၼ်ႉ ပေႃးၵဵပ်းမၼ်းၼၼ်ႉၼႃႇ ပေႃးမိူဝ်းသူင်ႇၼႆၵေႃႈ ႁူဝ်ၼႃႈၵူၼ်းငၢၼ်းမႃးႁေႃးတူၺ်းလိၵ်ႈၼႆႉ ဢလူဝ်း ဢၢႆၶဝ်ၵၢၼ်ၼႆႉ ၼႆႉသမ်ၶၼ်ၼႃႇ ၼႆၼႆႉ ပေႃႈလဵင်ႉပၼ်လိၵ်ႈမႃးဝႃႈ ႁႂ်ႈႁဝ်းၵႂႃႇထၢမ်လုၵ်ႈသထေးလူင် ဝၢၼ်ႈၵႃႇမိၵၼႆႉ ပၼ်လုၵ်ႈၸၢႆးမၼ်း ဢၢႆႈၸၢႆး ဢၢႆႈၶေႃးတၵဢၼ်မႃးၼႆႉဝႃႈၼႆ သိမ်းမႃႉသဵင်ႈၵႃႈႁိုဝ် ဝူဝ်းသဵင်ႈႁိုဝ် ၵႂၢႆးသဵင်ႈၵႃႈႁိုဝ် ပႄႉသဵင်ႈၵႃႈႁိုဝ်ၼႆၵေႃႈ မီးသင်ႁဵတ်းသၢႆမၢႆသူင်ႇမိူဝ်းၵွၼ်ႇၼႃႇၼႆႉ ပိၵ်ႉၵၢၼ်ပိၵ်ႉငၢၼ်းၶဝ် ဢွၼ်ၵၼ်မႃးထၢမ် ပေႃးမႃးထၢမ်ၼႆ သထေးတေႃႇသထေးၼႆႉ ဝၢၼ်ႈၵႃႇမိၵသထေးၵေႃႈ သမ်ႉမႃးပဵၼ်တႆးၵေႃႉတႆးသေၶဝ် လီဢဝ်ၸူမ်းယဝ်ႉၼႆ လႆႈလုၵ်ႈၶူၺ်သထေးၼႆႉ ၵၼ်တေႃႇၵၼ်ၵမ်းၼႆႉ ၸူမ်းမီးဢဝ်တႅင်ႇငၢၼ်းၼႆႉ ပဵၼ်လုၵ်ႈသထေးၵႂႃႇၵၼ်ၼၼ်ႉယဝ်ႉၼႆၵေႃႈ ပဵၼ်လုၵ်ႈၶူၺ်သထေးၵၼ်ၼၼ်ႉယဝ်ႉၼေႃႈ ဢၢႆႈၵူၼ်းႁူဝ်ၼႃႈၵူၼ်းငၢၼ်းၼၼ်ႉၵေႃႈ ႁဵတ်းလိၵ်ႈသၢႆမၢႆတလၢင်း ႁႂ်ႈငိုၼ်းသဵင်ႈၵႃႈၼႆႉၼိုင်ႈ ၶမ်းသဵင်ႈၵႃႈၼႆႉၼိုင်ႈ ၶဝ်ႈသဵင်ႈၵႃႈၼႆႉၼိုင်ႈ ပႄႉသဵင်ႈၵႃႈၼႆႉၼိုင်ႈ ဝူဝ်းသဵင်ႈၵႃႈၼႆႉ မူသဵင်ႈၵႃႈၼႆႉၼိုင်ႈ ႁဝ်းလႆႈႁဵတ်းပွႆးတႅင်ႇငၢၼ်းမၼ်းၼႆႉ ႁဵတ်းလိၵ်ႈသူင်ႇမိူဝ်းၵႂႃႇသထေး ပေႃးႁဵတ်းလိၵ်ႈသူင်ႇမိူဝ်းၵႂႃႇၼႆ သထေးလူင်ၵေႃႈ သမ်ႇပီႇ မႃးႁေႃးတူၺ်းလိၵ်ႈ ပေႃးမႃးႁေႃးတူၺ်းလိၵ်ႈ ဢလူဝ်း ၵေႃႈဝႃႈ မႂ်းတၢႆ မႂ်းဢမ်ႇတၢႆလႃႇၼႆ မၼ်းပိၼ်ႈတူၵ်းတၢင်ႇၵႂႃႇ ပဵၼ်လိူတ်ႈၶိုၼ်ႈၼႆ လႆႈၵႂႃႇၶိုၼ်ႈႁူင်းယႃယဝ်ႉၼႆ။ ทีนี้ เมื่อนายโคตกะนี้ตื่นขึ้นมา ก็จึงลาเศรษฐีเมืองคามะวาสีนั่นไป ถึงที่โรงงานของเศรษฐีโกสัมพี หัวหน้าคนงานของโรงงานเศรษฐีโกสัมพี รับจดหมายแล้วมาอ่าน โอ้ นี่เป็นเรื่องใหญ่ เป็นงานสำคัญนี่ จะให้ลูกชายมาแต่งงานกับลูกเศรษฐีเมืองคามะนี่ ก็จึงจัดการพาไปพบกับเศรษฐีเมืองคามะนี่ ขอลูกสาวเศรษฐีแต่งงาน ก็เลยจัดงานแต่งงานขึ้นมา พอแต่งงานขึ้นมาเสร็จแล้วก็เขียนจดหมายกลับส่งไปให้เศรษฐีโกสัมพี ว่าฆ่าหมูไปเท่านั้น เสียแพะไปเท่านั้น ม้าเท่านั้น วัวเท่านั้น ใช้เงินใช้ทองไปเท่านั้น ในงานแต่งงานครั้งนี้ แต่งงานให้เรียบร้อยแล้ว ส่งจดหมายกลับมา นายโคตกะกลับมาเอาจดหมายให้เศรษฐีโกสัมพีอ่าน เศรษฐีโกสัมพีพอมาอ่านอย่างนั้น โอ้ ใช้ให้ไปตายแท้ๆ กลับได้ไปแต่งงานเป็นลูกเศรษฐี มีทรัพย์มีสมบัติ ก็ความดันขึ้นสูงกระอักเลือดนะ ตกเก้าอี้ต้องเอาไปส่งโรงพยาบาลเนาะ ပေႃးႁဵတ်းၼႆ ဢမ်ႇႁိုင်ၼၼ်ႉ တၢႆယဝ်ႉ ၼၼ်ႉၼႃႇ။ ပေႃးတၢႆယဝ်ႉၼႆၵေႃႈ ၸင်ႇပၼ်လိၵ်ႈ မိူဝ်ႈၶဝ်ၸင်ႇႁွင်ႉမႃး လုၵ်ႈၸၢႆးမီးႁႃႉ လုၵ်ႈယိင်းမီးႁႃႉၼႆ မီးၶႃႈ လုၵ်ႈၸၢႆးမၼ်းၵႂႃႇသူင်ႇလိၵ်ႈ မီးယူႇၵႃႈၼႆႈၵႃႈၼႆႈ ပႆႇမႃးၼႆ ၶဝ်ႁွင်ႉမႃး ပေႃးမႃးၼႆ တင်းမေးမၼ်း တင်းၽူဝ်တင်းမေး ဢွၼ်ၵၼ်မိူဝ်းၵႂႃႇ။ ပေႃးမိူဝ်းၵႂႃႇၼႆၵေႃႈ ပဵၼ်မေးသင်ႇသွၼ်ပၼ် လၢႆးႁဵတ်းလၢႆးသၢင်ႈမၼ်း ၵူႈသမ်ႇၵူႈပိူင်။ ပေႃးပဵဝ်ၵႂႃႇၼႆၵေႃႈ ၵေႃႉၶေႃးတၵၵေႃႈ မိူဝ်းၵူတ်ႇဢဝ်ၶေႃး သထေးလူင်ၵေႃးသမ်ႇပီႇ တေလႆႈႁႆႈၼၼ်ႉၼႆၼႃႇ။ ၵေႃႉပဵၼ်မေးၼႆႉ မိူဝ်းၵူတ်ႇဢဝ်တိၼ်ၶေႃးတိၼ် ဢူႈၸဝ်ႈၶဝ် တေလႆႈႁႆႈၼႆ။ ဢေႃႈ ပိူၼ်ႈလႆႈႁၼ်ဝႃႈ ပဵၼ်လုၵ်ႈယိင်းလုၵ်ႈၸၢႆး လုၵ်ႈပႂ်ႉမၼ်းတႄႉယဝ်ႉၼႆ။ မိူဝ်ႈတၢင်ႇလၢတ်ႈထိုင် ၸဝ်ႈၶုၼ်ႁေႃၶမ်း လုၵ်ႈယိင်း လုၵ်ႈပႂ်ႉလႄႈ လုၵ်ႈၸၢႆးမၼ်းၵေႃႈ ႁွတ်ႈၽႅဝ်မႃးယဝ်ႉၼႆ။ ပေႃးဝႃႈပူၼ်ႉယဝ်ႉၼႆၵေႃႈ ၶုၼ်ႁေႃၶမ်းလူင်ၼၼ်ႉၵေႃႈ ဢဝ်ပၸ်ႉၸေးၶူဝ်းၶွင် သထေးလူင်ၵေႃးသမ်ႇပီႇၼၼ်ႉ ၵႂႃႇပဵၼ်ငိုၼ်းၶမ်း ၸၢင်ႉမလႃး ဝူဝ်းၵႂၢႆး တင်းမူတ်းတင်းပဵၼ်ၼႆႉ ဢၢပ်ႈပၼ်ၶေႃးတၵႃႉ ဢဝ်ပိုၼ်ႉပဵၼ်သထေးလူင် မိူင်းၵေႃးသမ်ႇပီႇ ၵေႃးတၵႃႉသထေးၼႆႉ။ ႁဵတ်းၵျွင်းလူင် ၶေႃးသိတႃႇလူင် ႁႂ်ႈလူႇတၢၼ်းၽြႃးပဵၼ်ၸဝ်ႈ ပၢၼ်ၽြႃးပဵၼ်ၸဝ်ႈၼၼ်ႉယဝ်ႉၼႆႉ။ ทีนี้ เมื่อกี้ผมเล่าผิดไปนะ หัวหน้าคนงานนี่ก็ส่งคนเอาจดหมายมาให้เศรษฐี เศรษฐีก็กระอักเลือด ในที่สุดก็ตายเนาะ ตาย เลือด ชักเลือดตาย จากเลือดตาย ทีนี้เมื่อเป็นอย่างนั้นแล้ว ก็ทางเมืองโกสัมพีก็ถามว่า เศรษฐีเนี่ยมีลูกมีหลานอยู่ไหม ก็พวกลูกน้องลูกจ้างก็บอกว่า มีลูกอยู่ กำลังไปส่งหนังสือที่เมืองคามะ ท่านก็เลยให้ไปตาม เมื่อมีคนมาตามอย่างนั้น นายโคตกะกับภรรยาลูกเศรษฐีนั้น ตัวภรรยาลูกเศรษฐีนั้นก็บอกนายโคตกะว่าให้ทำอย่างไรเมื่อกลับไป สอนบอกทุกอย่าง เมื่อเดินทางกลับมาถึงเมืองโกสัมพีก็เข้าไปกอดคอศพของเศรษฐีนั้น นายโคตกะ แล้วนางที่เป็นภรรยาก็ไปกอดเท้า ร้องห่มร้องไห้เสียใจ คนที่ข้าราชบริพารพระเจ้าโกสัมพีเห็นอย่างนั้นก็รู้ว่า โอ้ นี่ลูกชาย ลูกสะใภ้มาแล้ว พระเจ้าโกสัมพีก็จึงให้มอบทรัพย์สมบัติต่างๆ ของเศรษฐีโกสัมพีนั้นให้แก่นายโคตกะกับภรรยาครอบครองแทน เป็นเศรษฐีชื่อโคตกะเศรษฐี โคตกะเศรษฐีคนนี้ก็ได้ครองสุข แล้วก็ได้สร้างวัด ชื่อว่าวัด ၶေႃးသိတႃႇရၢမ်း။ โฆสิตารามนะ โฆสิตาราม ไว้ในเมืองโกสัมพีอันนั้น မီးယူႇတေႃႇထိုင်ယၢမ်းလဵဝ်ၼႆႉၼႃႇ။ ၼၼ်ႉၼႃႇ ၸင်ႇဝႃႈ ၵၢမ်ႇႁဵတ်ႈၵၢမ်ႇၽူၼ်ၼႆႉၼႆႉ ၵူၼ်းႁဵတ်းၵၢၼ်ၼႆႉ မၼ်းမီးပဵၼ်ၵၢမ်ႇႁဵတ်းၵၢၼ်ၼႆႉၼႃႇ။ ၵူၼ်းႁပ်ႉၶၢမ်ႇၸၢမ်ႇၸႃး ဢပျတ်ႈတၢင်းၽိတ်းၼႆႉ မၼ်းၸႂ်ႈပဵၼ် ၵူၼ်းႁပ်ႉၶၢမ်ႇၼႆႉ ၵူၼ်းၵေႃႉၼၼ်ႉ ႁပ်ႉၶၢမ်ႇဢဝ်ၽူၼ်ၵၢမ်ႇမၼ်းၼႃႇ။ မီးၵၢမ်ႇႁဵတ်ႇ လႄႈ ၵၢမ်ႇၽူၼ် တြႃးသွင်တူဝ်ၵူၺ်းၼႆႉ ပဵၼ်မႃးဢီႈသင်ဢီႈယဝ်ႉၼႆႉ လီလႄႈႁၢႆႉ တင်းမူတ်းၼႆႉ ပဵၼ်ၵၢမ်ႇ ဢၼ်ၼၼ်ႉလႄႈ ႁပ်ႉၶၢမ်ႇပွႆႇတုင်းသၢမ် ဢၼ်ၼၼ်ႉၼႃႇ လီလႄႈႁၢႆႉၼႆႉ ပဵၼ်ၵၢမ်ႇၽူၼ်ၼၼ်ႉၼႃႇ။ ဢၼ်ၵွပ်ႈပိူဝ်ႈႁဝ်းႁဵတ်းမႃး ၵၢမ်ႇႁဵတ်ႇလီလႄႈႁၢႆႉ တြႃးသွင်တူဝ်ၼၼ်ႉ ယင်းဝႃႈ လီလႄႈႁၢႆႉၼႆႉ လႆႈမႃးႁပ်ႉပွႆႇတုင်းသၢမ် ဢၼ်ၼၼ်ႉ ၽြႃးပဵၼ်ၸဝ်ႈ ၸင်ႇဝႃႈ မီးၵၢမ်ႇႁဵတ်ႇလႄႈ ၵၢမ်ႇၽူၼ် သွင်သၢမ်သွင်ပိူင်ဝႆႉ။ ၵၢမ်ႇႁဵတ်ႇလႄႈ ၵၢမ်ႇၽူၼ် တြႃးသွင်တူဝ်ၼႆႉၼႆႉ ႁႂ်ႈပေႃးဢွၵ်ႇပူၼ်ႉမူၼ်ႉလွတ်ႈမၼ်းၼႆႉ မိူဝ်ႈလႂ်ပဵၼ်ရႁၢၼ်းတႃႇယဝ်ႉ ၸင်ႇတေယဝ်ႉ။ ပေႃးဢဝ်ပႆႇပဵၼ်ရႁၢၼ်းတႃႇမၼ်းၼႆၸိုင် ပဵၼ်သေႃးတႃႇပၼ်ႇၼႆႉ ယင်းတိတ်းလႆႈမီးယူႇၸဵတ်းၸၢတ်ႈ၊ ပဵၼ်သၵတႃႇၵၢၼ်ႇ ၵိုတ်းလႆႈယူႇသၢမ်ၸၢတ်ႈ၊ ပဵၼ်ဢၼႃႇၵၢၼ်ႇၼႆႉ ယင်းဝႃႈၵိုတ်းလႆႈယူႇၼိုင်ႈၸၢတ်ႈ၊ ပေႃးပဵၼ်ဢရႁၼ်ႇတႃႇယဝ်ႉ ၸင်ႇတေယဝ်ႉၼႆ။ ၽြႃးပဵၼ်ၸဝ်ႈဝႃႈ ၼင်ႇႁိုဝ်တေဢွၵ်ႇပူၼ်ႉမူၼ်ႉလွတ်ႈ ၵၢမ်ႇႁဵတ်ႇၵၢမ်ႇၽူၼ်ၼႆႉ မီးဢရႁတ်ႉတၽူဝ်ႇ ၸဝ်ႈၼိုင်ႈၸဝ်ႈလဵဝ်ၵေႃႈယဝ်ႉၼႃႇ။ ႁဝ်းၶတ်းၸႂ်သႂ်ႇၸႂ်သႂ်ႇၶေႃး ၽွႆႈၵေႃႈ ႁႂ်ႈပေႃးၶႂ်ႈပူၼ်ႉၵၢမ်ႇႁဵတ်ႇၵၢမ်ႇၽူၼ်ၼႆႉၼႆ လီလႄႈႁၢႆႉ တြႃးသွင်တူဝ်ၼၼ်ႉၼႆၸိုင် ႁႂ်ႈၶတ်းၸႂ် ႁႂ်ႈႁွတ်ႈထိုင်ဢရႁၼ်ႇတႃႇ။ ดังนั้น นี่แหละ คือเรื่องของกรรมดีกรรมชั่ว กรรมเหตุและกรรมผล ไม่ใช่เป็นคนเป็นสัตว์เป็นอะไรที่รับกรรมเหตุกรรมผลเนาะ มันเป็นเรื่องของกรรมเหตุและกรรมผล มันแสดงผลของมัน รับกันไปอย่างนั้น ไม่ใช่คนมาเป็นผู้รับ แต่กรรมเหตุนั่นแหละ มาเป็นผู้ทำให้เกิดกรรมผลต้องรับ หมุนเวียนดังตัวอย่างที่ยกมานี้ เพราะฉะนั้นความที่จะพ้นจากกรรมเหตุกรรมผล หรือความที่จะได้เสวยผลของกรรมดีกรรมชั่วนั้น มันละเอียดอ่อนยืดยาวนานอย่างเรื่องที่เล่ามานี้ ความที่เราจะพ้นจากกรรมเหตุกรรมผลนี้ไปได้ ต้องทำอย่างไรเล่า เมื่อไหร่ได้ประพฤติปฏิบัติธรรม จนได้บรรลุถึงธรรม เข้าถึงมรรคทั้งสี่มรรคนะ เมื่อเข้าถึงมรรคที่หนึ่งแล้ว ก็จะเหลืออีกเจ็ดชาติที่ยังจะต้องไปเสวยกรรมเหตุกรรมผลอันนี้ เมื่อถึงสกิทาคามิมรรคก็เหลือสามชาติ อนาคามิมรรคก็เหลืออีกหนึ่งชาติ ต่อเมื่อใดได้เข้าถึงอรหัตมรรคอรหัตผลแล้ว กรรมเหตุกรรมผลนี้ทั้งหมดจึงจะเป็นอโหสิกรรม ไม่ต้องรับ ไม่ต้องใช้ ไม่ต้องมีวิบากให้ต้องรับอีก ก็หมดสิ้นกรรมเหตุกรรมผลกันไป တီႈႁူႉငၢႆႈမၼ်း ၵၢမ်ႇၽူၼ်ပဵၼ်ႁိုဝ်ဝႆႉၼႆ တၵႃႇႁဝ်းၶဝ် ၵူႈၵေႃႉၵူႈၵူၼ်း ယေႃးၵီႇၶဝ် ပွင်ႇၸႂ်ၼႃႇ။ တုၵ်ႉၶလႄႈ သုၶ တြႃးသွင်တူဝ်ၼၼ်ႉ ႁွင်ႉဝႃႈ ၵၢမ်ႇၽူၼ်ၼၼ်ႉၼႃႇ။ ၵၢမ်ႇၽူၼ်လီလႄႈ ၵၢမ်ႇၽူၼ်ႁၢႆႉ။ ပေႃးတုၵ်ႉၶၵိူတ်ႇမႃးၼၼ်ႉ ပဵၼ်ၵၢမ်ႇၽူၼ်ဢၼ်ႁၢႆႉဢႃႈ။ ပေႃးသုၶၵိူတ်ႇ ဝေႇတၼႃႇၵိူတ်ႇမႃးၼၼ်ႉ ပဵၼ်ၵၢမ်ႇၽူၼ်ဢၼ်လီၼႃႇ။ ၵမ်းၼႆႉ ၸႂ်ၵုသူဝ်ႇလႄႈ ဢၵုသူဝ်ႇ မီးဝႆႉ 29 သဵၼ်ႈၼၼ်ႉၼႃႇ၊ ၼၼ်ႉႁွင်ႉဝႃႈ ၵၢမ်ႇႁဵတ်ႇၼႃႇ။ မီးဝႆႉတြႃးသွင်တူဝ်ၼႆႉ ၸင်ႇဝႃႈ ၵႃႇမတ်ႉထၵႃႇရၵေႃး ၼတ်ႉထိ ဝိပႃႇသၵ ၵဝေႇယၵေႃးၼႆႉ ဢၼ်ႁပ်ႉၶၢမ်ႇၸၢမ်ႇၸႃးယူႇၼၼ်ႉၼႆႉၵေႃႈ ပဵၼ်ၵၢမ်ႇၵူၺ်းၼႃႇ။ ဢၼ်ႁပ်ႉၶၢမ်ႇဢၼ်ၼၼ်ႉ လီလႄႈႁၢႆႉၼၼ်ႉၵေႃႈ ပဵၼ်ၵၢမ်ႇၵူၺ်းၼႃႇ။ ဢၼ်ၼၼ်ႉ ႁဵတ်းသၢင်ႈႁၢင်ႈပွင်လႆႈမႃးလီ လႆႈႁၢႆႉၵၢမ်ႇၵူၺ်း၊ ဢၼ်ႁဵတ်းသၢင်ႈႁၢင်ႈပွင်လႆႈမႃးလီ လႆႈႁၢႆႉၼၼ်ႉ မၼ်းပဵၼ်သင်ၼႆ ပဵၼ်ၵုသူဝ်ႇ ဢၵုသူဝ်ႇ ၼႆႉႁွင်ႉဝႃႈ ပဵၼ်သမုတယသဵတ်ႈၸႃႇ ၽႃႇႁွမ်ၸွမ်းၸႂ် ဢတ်ႉတတိတ်ႉထိၼႆႉ။ ดังนั้น ความทุกข์ความสุขที่เราได้รับนี่แหละ ที่เราได้รับอยู่ทุกวันนี่แหละ คือผลของกรรมนะ ผู้ที่ทำกรรมนั้นคือใครเล่า ก็คือดีและชั่ว หรือบาปอกุศลและกุศลความดีนั่นเอง เมื่อมีดีและชั่วเป็นผู้กระทำอยู่ ก็จึงมีทุกข์และสุขเป็นผู้รับผลของการกระทำอยู่อย่างนั้น อันนี้จึงเป็นเหตุผลเป็นหลักฐานที่พวกเราทั้งหลายพึงเข้าใจให้ดี ธรรมบรรยายสำหรับเช้าวันนี้ก็ขอยุติลงเพียงเท่านี้